ဝၼ်းလႅင်း ၸိုဝ်ႈတၢင်ႇဢၼ်ႁွင်ႉ ၸၢႆးလိူၼ် ၸိုဝ်ႈပၢႆၵမ် လႅင်းသိင်ႇ သႅၼ်ႁူဝ် ဝၼ်းလႅင်း လိူၼ်မွင်ႇ လႄႈ မီးထႅင်ႈသီႇႁႃႈဢၼ်။ ၸိုဝ်ႈပေႃႈမႄႈတႄႉ လုင်းယွတ်ႈၶမ်း သိူဝ်ထႅၼ်ႈ ပႃႈၼၢင်းမိၼ်းၸိင်ႇ ၼႆၶႃႈ။ ဝၼ်းၵိူတ်ႇ 5 ဝၼ်း 8 လိူၼ် 1981 ၶႃႈ။ ၸႃႇတိတီႈၵိူတ်ႇ ဝၢၼ်ႈၼွင်ဢူး ဢူးယဵၼ်ႇမူး ၸႄႈဝဵင်းသႅၼ်ဝီၶႃႈ။ ၸိုဝ်ႈၼႃႈႁိူၼ်း ၼၢင်းၶမ်းၸၢမ်ႇ တႄႇၼႃႈႁိူၼ်းၸွမ်းၵၼ် မိူဝ်ႈႁၢင်လိူၼ် 2004 ၼီႈၶႃႈ။ လုၵ်ႈလၢင်းမီးသွင်ၵေႃႉ ၸိုဝ်ႈႁွင်ႉ ၼၢင်းဢွၼ်ႇလႅင်း လႄႈ ၸၢႆးၼႃးမုၼ်။ ၵၢၼ်ႁဵၼ်းၼႆႉ မိူဝ်ႈပီ 1998 99 ဢွင်ႇၸၼ်ႉ 10 တီႈႁူင်းႁဵၼ်းၸၼ်ႉသုင်သႅၼ်ဝီ။ မိူဝ်ႈပီ 2002 ႁပ်ႉပဵၼ်လုၵ်ႈႁဵၼ်းတပ်ႉၸုမ်း 11 တီႈၸႄႈဢူႇသေ လႆႈထုၵ်ႇသူင်ႇၵႂႃႇၶိုၼ်ႈပၢင်သွၼ်လိၵ်ႈဢင်းၵိတ်ႉ လႄႈ ပၢင်ၽိုၵ်းႁဵၼ်းတူဝ်ထူပ်း လွင်ႈၵၢၼ်ႁဵၼ်းၽိုၼ်လိၵ်ႈ တႅမ်ႈၶၢဝ်ႇတီႈႁွင်ႈၵၢၼ်ပိုၼ်ၽၢဝ်ႇ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA ငဝ်ႈငုၼ်းၶၢႆးသိင်ႇ။ မိူဝ်ႈပီ 2002 2003 တီႈငဝ်ႈငုၼ်းၶၢႆးသိင်ႇ ၸင်ႇသူင်ႇၵႂႃႇႁဵၼ်းလိၵ်ႈဢင်းၵိတ်ႉ လႄႈ ၶွမ်ႇပိဝ်ႇတႃႇ တီႈႁူင်းႁဵၼ်းၵူၼ်းၼုမ်ႇၸိူဝ်ႉၸၢတ်ႈၸိုင်ႈတႆး SSSNY ၼႂ်းဝဵင်းၵဵင်းမႂ်ႇ။ မိူဝ်ႈပီ 2003 2004 ႁဵၼ်းၵၢၼ်ပိုၼ်ၽၢဝ်ႇ ငဝ်းဢွင်လူမ်း ၸွမ်းႁူင်းပွႆႇသဵင်ၸၢဝ်းၶိူဝ်း တီႈၵဵင်းမႂ်ႇလႄႈ လွင်ႈလၢႆးၵႃႈၸၢတ်ႈ လွင်ႈလၢႆးၵႃႈ လၢႆးၸၢတ်ႈ လၢႆးတႅမ်ႈတႅမ်ႈၸိူင်း တီႈဝဵင်းမၼီႇလႃႇ မိူင်းၾိလိပ်ႉပိၼ်း။ ၵၢၼ်တႅမ်ႈလိၵ်ႈတႄႉ မိူဝ်ႈပီ 1998 ယၢမ်ႈလႆႈသူးထီႉၼိုင်ႈ တီႈပၢင်တႅမ်ႈမွၵ်ႇၶႄႉၵၼ် တီႈႁူင်းႁဵၼ်းၸၼ်ႉသုင်သႅၼ်ဝီ။ မိူဝ်ႈပီ 2002 ယၢမ်ႈတႄႇၽိုၵ်းတႅမ်ႈမွၵ်ႇလႄႈ ပွင်ႇၵႂၢမ်းမႃး ၼႂ်းၽိုၼ်လိၵ်ႈၸိုင်ႈတႆး။ မိူဝ်ႈပီ 2003 ႁပ်ႉဢဝ်ၸိုဝ်ႈပၢႆၵမ် လႅင်းသိင်ႇသႅၼ်ႁူဝ် ၼႆသေ တႅမ်ႈမွၵ်ႇၼႂ်းၽိုၼ်လိၵ်ႈလွတ်ႈလႅဝ်း ၽိုၼ်လိၵ်ႈ သိုဝ်ႇႁႅင်းၼုမ်ႇလႄႈ တႅမ်ႈၸိူင်းပၼ်တၢင်းႁူႉ ပိုၼ်ၽၢဝ်ႇၸႂ်ႉတိုဝ်း ၼႂ်းႁူင်းပွႆႇသဵင်ၸၢဝ်းၶိူဝ်း။ တႄႇဢဝ် 2004 မႃး တႅမ်ႈတႅင်ႇမွၵ်ႇ ၽဵင်းၵႂၢမ်း ပွင်ႇၵႂၢမ်း လိၵ်ႈပိၼ်ႇၽၢႆႇ လိၵ်ႈၵုၺ်ႉႁၢၼ် ၽုၼ်ႉၼူ လႄႈ ၵႃႇတူၼ်း ၸွမ်းၼႂ်းၽိုၼ်လိၵ်ႈ သၢႆပႅၼ်း လႅၵ်းၽၢႆ တၢင်းလိူၵ်ႈ သိၵ်ႉလိၵ်ႉ ၸိူဝ်းၼႆႉမႃးယူႇ ယေႃးယေႃးယႅးယႅး တေႃႇထိုင်ႁၼ်ႉၼႆႉၶႃႈ။ မိူဝ်ႈပီ 2012 ႁဵတ်းဢွၵ်ႇပပ်ႉလိူၼ်မွင်ႇ ၽုၼ်ႉၼူ ဝူၼ်ႉၶူဝ် ႁူဝ်ၸႂ်မူၼ်ႈ ၼႆၶႃႈ။ ဢမ်ႇႁိုင် သမ်ႉတေၶတ်းထိုင်ဢွၵ်ႇမႃးထႅင်ႈပပ်ႉ ၶူးဢွၵ်ႇပၢႆးဝူၼ်ႉ ၼႆၶႃႈ။ ၶႃႈယူႇတီႈၼႆႈသေ ၽိတ်ႈမွၵ်ႇဢဝ် ၸဝ်ႈပၢႆၵမ်ဝၼ်းလႅင်း ၶႅၼ်းတေႃႈၶိုၼ်ႈဝႃႈမႃး တၢၼ်ႈၶၢႆႉလိၵ်ႈလၢႆးပၢႆးႁၢၼ် ထိုင်ပီႈၼွင်ႉၶဝ်ၵၼ်သေၵမ်းၶႃႈ။ ဢၼ်ၼႃႈသုတ်း မႂ်ႇသုင်ၼႃႇ ယၢမ်းထိုင် ၽြႃး တြႃး သင်ႇၶႃႇ ဢိၵ်ႇလူၺ်ႈ ပေႃႈမႄႈလႄႈ ဢိၵ်ႇလူၺ်ႈ သြႃႇသမႃး ၸိူဝ်းဢၼ်ယၢမ်ႈသွၼ်ႁဝ်းမႃး တင်းသဵင်ႈၼႆႉၶႃႈ။ ၵမ်းၼႆႉလႄႈ လိူဝ်ၼၼ်ႉၵေႃႈ ၵူႈဝႆႈထိုင် သြႃႇၸဝ်ႈၵေႃႈ ၸိူဝ်းမႃးထိုင်မႃး ၶွင်ပၢင်တၢင်းထႅဝ်ၼႆႉၶႃႈ။ လိူဝ်ၼၼ်ႉၵေႃႈ ဝႆႈသႃႇၼႃႇ ၼင်ႇၸိုဝ်ႈ ၵူႈမႃး ပၼ်ၼႆႉ ပၼ်ၼႆႉ မႃးၶွင်ပၢင်တၢင်းထႅဝ် ၵမ်းၼႆႉလႄႈၶႃႈ။ ၶႃႈ ဢဝ်လႄႈ ပုၼ်ႈၽွၼ်း ဝၢႆးသေ ပဵၼ်ၶဝ်ႈဝၼ်းလႄႈဝၼ်း လႆႈမႃးတၢၼ်ႈၶႆႈၼႆၵေႃႈ ပဵၼ်ဢၼ်ယိၼ်းၸူမ်းလႄႈၶႃႈ။ လိူဝ်ၼၼ်ႉၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ် ပဵၼ်ဢဵၼ်ပဵၼ်ႁႅင်း တွၼ်ႈယၢမ်ႈလႆႈႁၼ် ပီႈၼွင်ႉၶဝ် ႁွတ်ႈထိုင်မႃးၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ယူႇတီႈသုင်မုင်ႈတီႈတႅမ်ႇၼႆႉ ႁႄႉလႆႈတၢၼ်ႈၶႆႈၸိူင်ႉၼႆၵႂႃႇၼႆႉ ၶႅၼ်းတေႃႈ ပွင်ႇဝၢင်း ပွႆႇဝၢင်း ပၼ်ၼႃႈၽၢႆႇၼၼ်ႉသေၵမ်းၼႆၶႃႈၼေႃႈ။ ၼႆႉၶႃႈ ပၼ်ၼႃႈသုတ်းမုင်ႈၼႆၶႃႈ။ ၸွင်ႇပျေႃႇယူႇၼႃႇ။ ၶႃႈၶႂ်ႈသၢၼ်ဢီးလႄႈ ၵဵပ်းထၢမ်ၼႆႉၼႃႇ။ ၶဝ်ႈၶႃႈ ထိုင်မႃးတီႈဝဵင်းတၢင်ႉယၢၼ်းၼႆႉ လီပျေႃႇတႄႉၶႃႈ။ လိူဝ်ၼၼ်ႉၵေႃႈ လႆႈႁၼ်ပီႈၼွင်ႉၶဝ် မိူဝ်ႈၼၼ်ႉ ႁဝ်းၶႃႈယၢမ်ႈႁဵတ်းတီႈၼႂ်း တီႈၵျွင်းၽြႃးၸဝ်ႈၶဝ် တီႈၵျွင်းၵၢင်ဝဵင်းၼၼ်ႉၵေႃႈ မီးပီႈၼွင်ႉတႆးၵေႃႉႁဝ်းၶႃႈ ၵူၼ်းၼုမ်ႇၵမ်ႈၽွင်ႈ ၸမ်ပႃႇၶႃႈၼေႃႈ မႃးထွမ်ႇ ၵေႃႈပဵၼ်ဢဵၼ်ပဵၼ်ႁႅင်း။ မိူဝ်ႈၼႆႉၵေႃႈ ၶိုၼ်းမီးဝေးလႃးယဝ်ႉၼႆၶႃႈၼေႃႈ ပဵၼ်ဢၼ်တၢင်းလီၵိုၵ်းပိုၼ်းတႃႇႁဝ်းၶႃႈ မိူဝ်းၼႃႈတႄႉတႄႉၼႆၶႃႈၼေႃႈ။ မိူဝ်ႈၵႆႈၼႆႉၵေႃႈ တႆးၵေႃႉၶဝ် လႆႈသင် သြႃႇၶဝ် လႆႈသင်ၵမ်ႈၽွင်ႈ လၢတ်ႈၵႂႃႇၵၼ်ၵမ်ႈၽွင်ႈ လွင်ႈလႅၵ်ႈလၢႆႈၼႆႉၵေႃႈ ၸၢႆးသႅင်မိူင်းလၢတ်ႈၵႂႃႇ ၶဝ်ၵေႃႈလႆႈၸႂ်လႆႈၶႃႈ။ ၸွင်ႇမိူင်းၵူၼ်းလူင်ၼႆႉ မၼ်းလႅၵ်ႈလၢႆႈၶႃႈ၊ လႅၵ်ႈလၢႆႈၸိူင်ႉႁိုဝ် ၸွင်ႇႁၼ်ၶႃႈ။ ပေႃးဝႃႈပဵၼ်ၵူၼ်းၼုမ်ႇတႄႉၵေႃႈ လႅၵ်ႈလၢႆႈယႂ်ႇမႃး ဢဵၼ်းၼိုင်ႈၵၼ်ၼေႃႈ၊ လႅၵ်ႈလၢႆႈယႂ်ႇမႃး ပေႃးပဵၼ်လုၵ်ႈဢွၼ်ႇၵေႃႈ လႅၵ်ႈလၢႆႈပဵၼ်သဵင်ႈၶၢဝ်မႃး မဝ်မႃးၼႆၵၼ်ၼႃႇ။ လွင်ႈဢၼ်လႅၵ်ႈလၢႆႈၼႆႉ တီႈဢၢမ်းၼႆႉၶႃႈ မၼ်းၵိုၵ်းၵၵ်းပုပ်ႉ ၼႆ လႅၵ်ႈလၢႆႈၵၼ်ၼႃႇ။ ဢၼ်ၶႃႈၶဝ်ႈၵႂႃႇၵၼ်ၼႆႉ မၼ်းၵိုၵ်းၵၵ်း လႅၵ်ႈမႃးပုပ်ႉၼႆ မၼ်းၵေႃႈပဵၼ်ၵႂႃႇလွင်ႈလႅၵ်ႈလၢႆႈ ၶႂ်ႈၸူး ပဵၼ်ဢဝ်ၵႂႃႇၵၼ်ၵမ်းလဵဝ်ၶႃႈၼေႃႈ။ ၼႆႉၼႆႉ ၸွင်ႇယၢမ်ႈမီး ႁဝ်းၶႃႈယၢမ်ႈဢုပ်ႇမႃႇဢုပ်ႇသၢဝ်ၶႃႈ ၵေႃႈလႄႈ ၵေႃႈပဵၼ်ၵူၼ်းထဝ်ႈၵူၼ်းၼုမ်ႇႁဝ်းၶႃႈလူး ၸွင်ႇယၢမ်ႈ ၸွင်ႇယၢမ်ႈၶႃႈ ၸိူဝ်းယၢမ်ႈယုၵ်ႉမိုဝ်းလီၶႃႈလႄႈ ၸွင်ႇယၢမ်ႈဢုပ်ႇသၢဝ်ၶႃႈ။ ၸွင်ႇမီးတၢင်းႁၵ်ႉၶႃႈ ပေႃးမီးယုၵ်ႉမိုဝ်းၵေႃႈလႆႈ ပေႃးမီးတၢင်းႁၵ်ႉ ယုၵ်ႉမိုဝ်းလီၶႃႈ။ ဢေႃႈ ၶႃႈၶၼႃႇၼႆႉ လွင်ႈလႅၵ်ႈလၢႆႈၼႃႇၶႃႈ။ ဢၼ်ၼႆႉၵေႃႈ မိူဝ်ႈပၢၼ်ၶႃႈ ၶဝ်ယၢမ်ႈလႆႈလၵ်းတၢၼ်ႇမႃးၵမ်ႈၽွင်ႈ ၶႃႈၼေႃႈ။ ၵၢပ်ႈပၢၼ်ၼႆႉၵေႃႈ မၼ်းလႅၵ်ႈလၢႆႈမႃးတႄႉၶႃႈ ၶိုၵ်ႉၵၢင်ႉၼႆႉ ဢမ်ႇလႆႈႁၼ်ၶႃႈ လွင်ႈလႅၵ်ႈလၢႆႈၼႆႉ မၼ်းလႅၵ်ႈလၢႆႈသင်ၶႃႈလႃႇၼႆႉ။ ပေႃးဝႃႈပဵၼ်ၵႂၢႆးပဵၼ်လၢင်း ပဵၼ်ၵႂၢႆးၸၢတ်ႈပဵၼ်သႅင်ၼႆ တၢင်းၶိုၼ်းႁဝ်းၶႃႈ မၼ်းသဵင်ႈပီၼႆႉၵေႃႈ သဵင်ႈၵေႃႈ ယွမ်းယွမ်းၼႆ ၵူၼ်းၵေႃႈ ၶႂ်ႈၵႂႃႇၵႂၢႆးၵၼ်ၼေႃႈ ၶႂ်ႈၵႂႃႇႁႃလႄႇသၢဝ် ၶႂ်ႈၶၢမ်ႇၼႄပႅင်းၼႆ မၼ်းၼၼ်ႉ ၶႂ်ႈလႄႇမီးၶႃႈၼေႃႈ။ ၶႂ်ႈၶၢမ်ႇၼႄပႅင်းၼႆ ၵႂႃႇၼႆ ပေႃးႁၼ်မိုဝ်း ၵႂႃႇႁၼ်သၢဝ် ၵႂႃႇၸုၵ်းႁိမ်းၼႆ ၼွင်ႉၶဝ်မႃးၵေႃႈ လဵဝ်ၵၼ်ၶႃႈ။ သၢဝ်ၵေႃႈ ယၢပ်ႇတူၺ်းၵၼ်ၼႃႇ ပေႃးႁၼ်လဝ်းဢိတ်းၵေႃႈ ၵေႃႈလဵဝ်ၵၼ်ၶႃႈ ပီႈၼႆႉၼႃႇၼႃႇ။ ပေႃးလႆႈမႃးတၢင်ႇၵမ်းသိုဝ်ႈၶႃႈ မၼ်းၼၼ်ႉ ၵူႈတူၵ်းၵၼ်ၶႃႈၼႃႇ။ ပေႃးၼၼ်ၼႆႉ ၼွင်ႉဢိူၺ်းၼႆႉ ၼွင်ႉမႃးၵေႃႈ လဵဝ်ၵၼ်ၶႃႈ။ ပေႃးပဵၼ်ၼၼ်ၼႆ ပီႈဢဝ်ၶဝ် ယွၼ်းၽုၵ်ႇမႆႉသၵ်းၶမ်းၵွၼ်ႇ တေမီးၼေႃႈ၊ ယွၼ်းၽုၵ်ႇမႆႉၵမ်ႈၵွၼ်ႇ တေမီးမႃး ယွၼ်းၽုၵ်ႇၶမ်းၸႂ်ၵွၼ်ႇ တေလႆႈၼေႃႈ။ ႁႂ်ႈပီႈလႆႈၵေႃႈၼႆၼႃႇ။ ၵေႃႈလႄႈ ပေႃးႁႂ်ႈပီႈလႆႈၵေႃႈၼႆၵေႃႈ မၼ်းဢမ်ႇၶႂ်ႈၸွမ်းမႃးၼႆ ႁဝ်းၶိုၼ်ႈဢုပ်ႇၼၼ်ႉၼႃႇၼေႃႈ။ ဢၼ်ၼႆႉ ၶႂ်ႈလၢတ်ႈၼႄဝႃႈ ၸွင်ႇၶိုၼ်ႈတႄႉၵူၺ်းၶႃႈ၊ လႆႈဢုပ်ႇသၢဝ်တႄႉ ၸွင်ႇၶိုၼ်ႈၶႃႈ။ ဢၼ်ၼႆႉ လွင်ႈလႅၵ်ႈလၢႆႈၶႃႈ ဢၼ်ၶႃႈၼႃႇ။ လၢႆးလႅၵ်ႈလၢႆႈ ဢၼ်ႁဝ်းဝႃႈ ၸုမ်းမိူဝ်ႈၵွၼ်ႇ ႁဝ်းၶႃႈလႆႈၸႂ်ႉမႃး ဢုပ်ႇသၢဝ်မႃး ႁႂ်ႈမၼ်းလႅၵ်ႈလၢႆႈၵႂႃႇၸိူင်ႉႁိုဝ်ၼႆ ၶႃႈၶႂ်ႈယွၼ်းတေႃႇပႆႇၶႂ်ႈလႆႈဢိတ်းၼိုင်ႈ ဢၼ်ၶဝ် ၶႂ်ႈႁူႉဝႆႉၵႂႃႇၶႃႈ။ ပေႃးဝႃႈသၢဝ်ႁႂ်ႈပီႈၼႆႉၵေႃႈ လႆႈဢူမ်ၼမ်ၵႂႃႇၼႆၵေႃႈ ၵႂႃႇၵမ်းလဵဝ်ၼႃႇၼေႃႈ။ ၼွင်ႉဢၼ်ၼႆႉ ပဵၼ်မႃးႁၢင်ႈလဵဝ်လွၵ်းၼႃႇၼေႃႈ။ ၼွင်ႉၶဝ်ၼႆႉ လႆႈယုမ်ႉတေႃႇၼွင်ႉ ပေႃးၶဝ်ယုမ်ႉတေႃႇၶဝ် ပေႃးၶဝ်ၸႂ်ႉယုမ်ႉတေႃႇယဝ်ႉ ပေႃးၶဝ်ၼၼ်ႉၵေႃႈ ယုမ်ႉတေႃႇၶဝ် ပဵၼ်ၼွင်ႉၶဝ် ပဵၼ်ၼွင်ႉၶဝ်ၼႆႉၼႃႇ။ ပေႃးၸိူင်ႉၼၼ် သၢဝ်ၼႆႉဝႃႈ ပဵၼ်ၼၼ်ႉ ယုမ်ႉပီႈၵေႃႈ ၼွင်ႉၶဝ်ပဵၼ်ႁၢင်ႈလီၼေႃႈ။ ပေႃးၼွင်ႉႁၢင်ႈလီၼႆ ၼမ်ႉၶူင်းၵေႃႈမီးပႃၼွင်ႉၶဝ်ၼႆႉၼႃႇ။ ဢၼ်ၼႆႉ ယၢင်ႇၼေႃႈ ၼၼ်ႉၵေႃႈ ဢဝ်ၼႆႉ ဢေႃႈ ပီႈႁဝ်းတႄႉၼႆႉ သၢဝ်ၼႆႉၵေႃႈ မၼ်းၶိုၼ်ႈလူင်းလူင်းမၼ်းတူၺ်း လႄႈၵေႃႈ ၵူၼ်းၼၼ်ႉၵေႃႈ မၼ်းၵေႃႈ ဢမ်ႇၶႂ်ႈယိၼ်းမၼ်းၶႃႈၼႃႇ။ ၶႅၼ်းၼၼ်ႉလႄႈ ၼႂ်းလၢႆးဢုပ်ႇသၢဝ်ၼႆႉၶႃႈ မိူဝ်ႈၵွၼ်ႇ ဢုပ်ႇလႆႈဢုပ်ႇသၢဝ် ဢၼ်လႅၵ်ႈလၢႆႈၼႆႉ ပဵၼ်ဢုပ်ႇသၢဝ်ၶႃႈ။ ၵူၺ်းၵႃႈ ဢၼ်လႅၵ်ႈလၢႆႈၵေႃႈ ပဵၼ်ယၢင်ႇလၢႆ လၢႆးဢုပ်ႇမၼ်းၶႃႈ။ ၵၢင်ဝၼ်းၵေႃႈ လႆႈဝႃႈ ဢုပ်ႇတႄႉဢုပ်ႇဝႃႈၵၼ်ၶႃႈ။ ၼႆႉၼႃႇၶႃႈ ၼႆႉၼႃႇၶႃႈ တၵ်းၶိုၼ်း တၵ်းၶိုၼ်း ၼွၼ်းၵၼ်ၼႃႇ။ ၵေႃႈယိၼ်းၵေႃႈ ၵေႃႈမႃးလႄႈ ၵေႃႈယိၼ်းၵေႃႈ ၵေႃႈမႃးလႄႈၼေႃႈ။ တႃႇတေဝိၸႃႇၵၼ်မႃးၶႃႈၼႃႇ။ သွင်ယၢင်ႇ တေဝိၸႃႇၶႃႈ ဝႃႈတိုၵ်ႉၸုၵ်းဝႆႉၶႃႈ။ ၵူၼ်းၸႂ်ႉတိုၵ်ႉဝိၸႃႇ ၾဵတ်ႉသ်ပုၵ်ႉၵေႃႈ ၼမ်မႃးၼေႃႈ။ လၢႆးဢုပ်ႇသၢဝ်လႄႈ ဢုပ်ႇသၢဝ်ယူႇၵၼ်ၵႃႈ လၢႆးၸႂ်ႉတိုဝ်းမၼ်း လၢႆး ၶဝ်ဝႃႈလႆႈဝႃႈ လၢႆးၸႂ်ႉတိုဝ်းမၼ်းၶႃႈ ပဵၼ်ပိူင်ဝႃႈဢၼ်ၼၼ်ႉၼႃႇ။ မိူဝ်ႈပၢၼ်ၼၼ်ႉၼႆႉၵေႃႈ ႁဝ်းၶႃႈလႆႈၶတ်းၸႂ် မၢင်ၵေႃႉမၢင် ဢၢတ်ႇတေလႆႈ သၢဝ်သူႇၽၵ်း လႆႈၶတ်းၸႂ်ၸိူင်ႉၼၼ်မႃး။ ၵေႃႈဝႃႈ ဢၼ်ၼၼ်ႉၼေႃႈ သၢဝ်မႃးၵႂႃႇၶိုၼ်းဝတ်ႉၵၼ်မဵဝ်းၼိုင်ႈၼႃႇ။ ဢေႃႈ ပီႈႁဝ်းၶဝ်လႆႈၼမ်ႉတႃတၢမ်တၼ်းၼႆၼႃႇၼေႃႈ။ ၵေႃႉမီးလူင်းဝႆႉ ပႆႇလုၵ်ႉဢိုမ်း မႃးသၢင်ႈၶဝ်ႈဢိုမ်း ၸိုဝ်ႈမၼ်း တုၵ်ႉၶႂ်ႈမီးၵူၼ်းၵဵပ်းၼႃႇ ၼွင်ႉၼွင်ႉၼေႃႈ။ ပဵၼ်ၵိၼ်တၢင်းၼွင်ႉယုင်ႈၼၼ်ႉ ၼႆၼၼ်ႉၵၼ်ၼႃႇ။ ဢဝ်လႆႈၵိၼ်ၽၵ်းၶီႈသၢႆ တႄႇမၢႆလႄႈ မႃးၸူးၼွင်ႉၼွင်ႉ ၵေႃႈလႆႈၵိၼ်ၽၵ်းၶီႈ ၸိုဝ်ႈပိူၼ်ႈၼႆႉ ၶႂ်ႈဢုပ်ႇပျေႃႇယူႇ ၼႆၼၼ်ႉၵၼ်ၼႃႇ။ ပျေႃႇၵၼ်ၼႆႉ ပျေႃႇၵၼ်ၼႆႉ ပဵၼ်လုၵ်ႈပဵၼ်ၵူၼ်း ဢၢတ်ႇၸၼႃႇ ၵူၼ်းၼၼ်ႉ တေပဵၼ်ၽၵ်း ၵူၼ်းၽၵ်း ၵူၼ်းၽၵ်း ၵၢၼ်ၽၵ်း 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 ဢူဝ်ႈ မႃးသၢဝ်ၵၼ်ၼႃႇ ၵူၺ်း ဢႃႇၶႃႇ ၵူၺ်း မၼ်းၵေႃႈလဵဝ်ၶႃႈ ဢုပ်ႇၼႂ်းၵူၼ်း ဢုပ်ႇၼႂ်းၵူၼ်း ဢုပ်ႇၼႂ်းပီႇၸႃႉလႄႈ ၵေႃႈၶႃႈၼၼ်ႉၵေႃႈ ပဵၼ်ၵူၼ်းပႆၼၼ်ႉၼႃႇ လၢႆးမၼ်းၼႆႉၶႃႈ ဢၼ်ၼႆႉ ၵႂၢမ်းဢုပ်ႇသၢဝ် မုၵ်ႉၵွင်ႈၶႃႈၼေႃႈ တၢင်းယၢမ်းတေႃႇလႅၵ်ႈလၢႆႈ ၼိုင်ႈၵွၼ်ႇ။ ၼႆႉၼႆႉၵေႃႈၼႆႉ ၵေႃႈသၢဝ် ၶူဝ်လိုၵ်ႉၼေႃႈ မႃးၶဝ်ႈၼၼ်ႉၼႃႇ ၶႂ်ႈဝႃႈ လွင်ႈၸၢႆး ၶူဝ်လိုၵ်ႉ ၶဝ်ပဵၼ်ၼႃႇ ၶဝ်ဝႃႈလီၼႃႇ။ မိူဝ်ႈၵွၼ်ႇၼႆႉ သၢဝ်ၼႆႉ မႃးလွႆးလွႆးၵွၼ်ႇ မႃးၶိုၼ်ႈ ႁႂ်ႈမၼ်းယၢပ်ႇတူၺ်းၼႃႈၶဝ် ၵူၼ်းထဝ်ႈမီး မီးၼေႃႈ ၵူၼ်းထဝ်ႈမီး မီး ပေႃးယဝ်ႉၵေႃႈ ၶႂ်ႈထၢမ်ၼႆႉ တႅၼ်းၶဝ်ႈဝႆႉလီ တႆးၼႆႉ ပေႃးယဝ်ႉ ၶိုၼ်ႈမိူဝ်းၼိူဝ်ႁိူၼ်းၼႆႉ မၼ်းၼင်ႈ ၼႆၶႃႈ ၶဝ်ၵေႃႈ ၵႃႈယၢမ်ႈမီး ဢၵူႇၼႆၶႃႈၼႃႇ။ မိူၼ်ၼင်ႇ ၼမ်ႉမီးၽိတ်းၽႆးၵၼ် ၵႃႈယဝ်ႉၵေႃႈ ၼႆၼႃႇ ၽိတ်းၽႆးတၢင်းၼိူဝ်ၼၼ်ႉၼႆႉ လႆႈပဵၼ်လႆႈၼမ်ၶႃႈ ၼၼ်ႉပဵၼ် ပေႃးၸဝ်ႈၼၢင်းဝႆႉဢေႃႈ ၶဝ်ၵေႃႈၶိုၼ်ႈၼႆႉၵေႃႈ ဢေး ပီႈၵေႃႈ ၼင်ႈႁဵၼ်းတၢင်းၼႆႉ ပီႈၼွင်ႉၼင်ႈတၢင်းၼႆႉ ၽူႈၶဝ် ၼႆႉၵေႃႈ လႆႈလင်ႇၼင်ႈၵၼ် မႃးၶဝ်ႈၶိုၼ်ႈလူင်းဝႆႉ မႆႉၼမ်ႉပႃႇမႆႉၶဵဝ်ၼႆႉၶႃႈ ယူႇလီၼေႃႈလုင်း ယူႇလီဝႆႉ ဢႃႈ ႁဝ်းၵေႃႈ ၶိုၼ်ႈၶႂ်ႈၼွၼ်းၼႆႉ ၵူၼ်းထဝ်ႈပၢႆႈၼွၼ်း ပဵၼ်ထဝ်ႈၵေႃႈ လၵ်ႉဝႃႈၼႆ ၶႂ်ႈၼွၼ်း ပႆၼွၼ်း ဢေး ပီႈၵေႃႈ သမ်ႉမႃးဢုပ်ႇဢီးၼွင်ႉမၼ်းၼႆႉ ၼႂ်းၸႂ်ဝႃႈၼႆ ပၢႆႈၼွၼ်း ဢီးၼွင်ႉၵေႃႈ ဢီးမိုဝ်းၼႆႉ မႃးဢုပ်ႇဢီးၽဵဝ်ႈ ဢီးၽဵဝ်ႈ ပၢႆႈၼွၼ်းၼႆႉ ၶုၼ်ၸႂ်လူင် မၼ်းမႃးဢုပ်ႇၵႂၢမ်းလူင်ၼႆ ဢီးၼွင်ႉၵေႃႈ ပၢႆႈၼွၼ်းၼႆႉၼႆႉ မႃးလူင်းၸႂ်လမ်ၼႆႉ ၵေႃႈလႆႈမႃးလူင်းၼႂ်းမိုဝ်း ၵႂႃႇၸႂ်လမ် ၽႃႉပၢင်ႇမိူင်းလႅင်းမႃးၼႆႉ ၶုၼ်ၸဝ်ႈၶႃႈလႃႈ တီႈဢၼ်မၢဝ်ႇလူင်ၼၼ်ႉလႄႈ ၶီႈလူင်ၽႂ်ပဵၼ်ၵူၼ်းမႃးၼႃႇ ၶီႈလူင် မၢဝ်ႇၶဝ်လႄႈ မေႃၸႂ်လမ်ၸိူင်ႉၼၼ်ၶႃႈၼႃႇ။ ၵေႃႈၸႂ်လမ်ၶႃႈၼႃႇ ၵေႃႈလႄႈ ၵေႃႈၵူဝ်မၼ်းၼႃႇ ၵၼ်ၼၼ်ႉ ၶီႈဝႆႉပဵၼ် ၶႂ်ႈပဵၼ်ၵူၼ်းမႃးၼႃႇ ၵေႃႈဢႅတ်ႇၵေႃႈဢႅတ်ႇ ဢီးၼွင်ႉဝႃႈ ဢေးပီႈမႃးလူတ်ႇတဵဝ်းၼႃႇ မႃးဢုပ်ႇမႃး ဢေးပီႈမႃးၵေႃႈ ဢုပ်ႇမႃးဢီးၼွင်ႉၼႃႇ ၸႂ်လမ်မႃးထဵင်ၵၼ်ၼႃႇ ၶဝ်ၵေႃႈလူတ်ႇတဵဝ်းၶီႈမႃး ၶႂ်ႈတဵဝ်းၼၼ်ႉၼႃႇ ဢူႈၶဝ်ၸႂ်လမ် ထုၵ်ႇၵူၺ်းၼႃႇ ႁဵတ်းၼႆဝႃႈ ၶဝ်တၢင်ႇဝႃႈ ၶဝ်တၢင်ႇတၢင်ႇဝႃႈၼႃႇ မႄႈၶဝ်ယႃႇမႃးယႃႇႁဵတ်းၼႃႇ ၶဝ်ၽိတ်းယႃႇႁဵတ်းၽၼ်းၼႃႇ ဢၼ်ၼႆႉၼႃႇ ပေႃးလႆႈၶဝ်ဝႃႈ ယႃႇပေႃးၼႆၼႃႇ ၶၼ်မူတ်း ဢူဝ်ႈ တမ်းသႂ်ႇၼိူဝ်တႃႇ ၵွင်ၶီႈလူင်ၼႆႉ ဢူဝ်ႈ ပဵၼ်ၵူၼ်းၶႃႈၼႃႇ ပဵၼ်သွင်ၽၢၵ်ႇၵႂႃႇ ဢေးပီႈၶဵဝ်ႈၶိုၼ်ႈ ဢေးၼွင်ႉၶဵဝ်ႈၶိုၼ်ႈ မႄႈသူလၢင်ႉၽႃႉ ဢဝ်လၢင်ႉၽႃႉ ဢဝ် ၼႆၼႃႇ ဢၼ်ၼႆႉ လႆႈၸတ်းၵၢၼ်ၸႅတ်ႈလႄႈၼႃႇ ၵူၼ်းၶဝ်မိူဝ်ႈၵွၼ်ႇ ၸတ်းၵၢၼ်ၵၼ်ၼႃႇ ဢၼ်ၼႆႉ ၶႃႈပႆႇတႄႇၶႃႈၼႃႇ ၶႃႈပႆႇတႄႇ ၶႃႈလႆႈဝေႃး ၵူႈၵႆႉၵၼ် ၵမ်းၼႆႉ ပဵၼ်တၢင်းယၢမ်းဢဝ်လႅၵ်ႈလၢႆႈဢဝ်ၼေႃႈ တၢင်းႁဵတ်းမၼ်းၼႃႇ တၢင်းၽႅဝ်ၶိုၼ်းၶႃႈၼေႃႈ။ ၵူၺ်းၵႃႈ ၶႃႈၶဝ်မႃးႁၼ်တၢင်းလႅၵ်ႈလၢႆႈလူင် ဢၼ်ၼိုင်ႈ ၼၵ်းၵႅၼ်ႇတႃႇၼႆႉ ၵူႈၵေႃႉလႆႈဝႃႈ ႁဵတ်းၵွႆးတၢင်ႇၶိင်းၵေႃႈ ႁဵတ်းၵွႆးတၢင်ႇၶိင်း မိူၼ်ၼႆၼႃႇၼေႃႈ တၢင်ႇၶိင်းၵေႃႈ မၼ်းမူတ်း။ ၵူၺ်းၵႃႈ လဵဝ်ၼႆႉ လႆႈႁၼ်ၵၢၼ်ၵျွင်းၼႆႉ လႆႈႁၼ် သၵၢၼ်းၶၢႆၶႅၼ်ႇၼမ်ဝႆႉၵႂႃႇ ၵေႃႈၶၢႆပႃးၼိူဝ်ႉသူမ်ႈၼႆႉယဝ်ႉၼႆၶႃႈ။ ယဝ်ႉၵေႃႈ ပႃးဢၼ်ၵပ်းဢၼ်မၼ်းၼႆႉ ၶႂ်ႈၶိုၼ်းဝႆႉၵႂႃႇၼႃႇ ၼႂ်းဝိႁၢရ်ၵၢၼ်ၵျွင်း မိူဝ်ႈၵွၼ်ႇၼႆႉ တေမီးႁူဝ်ၶႃႈ ပွႆး ၼႂ်းဝၢင်းၵျွင်းၶဝ်ၶႃႈ ၼႂ်းဝိႁၢရ်ၵၢၼ်ၵျွင်းၶဝ် တင်းပၢႆး ပႃးၼိူဝ်ႉသူမ်ႈၼိူဝ်ႉယွင်ႈ ၼင်ၵွင်ႈၼႆႉ ပႃးဢၼ်ၵပ်းၼႆႉၶႃႈ ပႃးၼမ်ႉတႃမူၼ်းၼႆႉၼႃႇၶႃႈ။ ဢၼ်ၼႆႉၵေႃႈ ယၢင်ႇၼႆမႃးတဵင်ႈၶႃႈၼႃႇ ယၢင်ႇၼႆၶိုၼ်ႈယႂ်ႇ ၼႆႉၵေႃႈ တေၸၢင်ႈဝႃႈဝႆႉၵၼ်ၼႃႇ။ ၼႂ်းမိူင်းၼႆႉ လႆႈယွၼ်းဢဝ်မၢင်ႇၵလႃႇၼႃႇၶႃႈ။ လႆႈႁၼ်ၼႆၵေႃႈ လွင်ႈလႅၵ်ႈလၢႆႈ ၼႂ်းဝဵင်းတၢင်ႉယၢၼ်း ဢၼ်ၼိုင်ႈၵေႃႈ ၸၢင်ႈဝႃႈလႆႈ။ ၶႃႈမႃးဝူၼ်ႉၶႃႈၼႃႇ ဢေႃႈ ၶျၢမ်းတႄႉတႄႉလူးၼႃႇ ၸဝ်ႈသြႃႇၶဝ်ၸတ်းပွႆးၼႆႉ ၶႂ်ႈယွင်ႈတႄႉတႄႉၶႃႈ။ ႁဵတ်းႁိုဝ်ၼႆ ၼႂ်းၵျွင်းၼႆႉ မီးၵူၼ်းလီတႄႉၵေႃႈ ၵူၼ်းမိုတ်ႈတွၼ်ႈပၢႆၵေႃႉ ၵူၼ်းမဝ်းလဝ်ႈမဝ်းၽိၼ်ႇတွၼ်ႈပၢႆၵေႃႉၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းဢဝ်သႅင်လဝ်ႈ သႅင်ၼိူဝ်ႉသူမ်ႈ သႅင်ၽၵ်းၵမ်းမႃးပၢႆႈၼႂ်းၵျွင်းၼႆႉ ၵူၼ်းမိုတ်ႈၵေႃႈမႃးၶႃႈၼႄႇ။ ပေႃးမႄႈၵႂႃႇၸဝ်ႈၵႂႃႇၽႅဝ်ၵႂႃႇ ႁဝ်းၵေႃႈ ၶီႈလဝ်ႈၶီႈယႃႈၵႂႃႇ ၵႂႃႇၼႆႉ ၼႃႇ ၸဝ်ႈၼေႃႈ။ ၵမ်းၼႆႉတႄႉ ၼင်ႇႁိုဝ်ၵူၼ်းမိုတ်ႈၵူၼ်းလိူၵ်ႈ ပေႃးတေမႃးၼႆၵေႃႈ ၸဝ်ႈၵမ်းပၢႆႈဝႆႉ ပၼ်လဝ်ႈ မႃးလဝ်ႈ မႃးၵမ်းၼႆႉၶႃႈ ၼႂ်းၵျွင်း ၵူၼ်းမိုတ်ႈတေမႃး။ ပေႃးၸိူင်ႉၼၼ် ၵူၼ်းမႃးၼႆႉ သြႃႇၶဝ်တေဢဝ်ၵႂႃႇတူၺ်း ၶၢမ်ႈမႃးၼႆႉ လဝ်ႈၵေႃႈ ဢမ်ႇၶႂ်ႈၵိၼ် တြႃးၵေႃႈ ၵႂႃႇမႃးလႄႈ ၵႂႃႇမႃးၼႃႇ။ ဢၼ်ၼႆႉ ၸႂ်ႈလႄႈၶႃႈ ဢၼ်ၼႆႉ ၸႂ်ႈလႄႈၶႃႈ ၼႂ်းလွင်ႈလႅၵ်ႈလၢႆႈ ဝၢႆးတိုၵ်း လၢႆးတိုၵ်းဢၼ်ၼိုင်ႈ ၼႆၵေႃႈ ၶႂ်ႈႁူႉႁဝ်းလီၶႃႈ။ ၸင်ႇဝႃႈ ပေႃးပိူၼ်ႈမႃးထၢမ် ပေႃးပိူၼ်ႈမႃးတူၺ်း ဢၼ်ၼႆႉ မီးႁၢင်ႈၵၢၼ်ၵျွင်း ႁႂ်ႈသင်လႆႈမႃးပဵၼ်သႅင်လဝ်ႈ သႅင်ၽၵ်းၵမ်းၸိူဝ်းၼႆႉ ၵူၼ်းတူဝ်ၼႆႉ ၼႂ်းဝၢင်းၵျွင်းလူင်ၸိူဝ်းၼႆႉ ၵူၼ်းၽၵ်းၽႃႇသႃႇၼႆႉ ပဵၼ်ႁိုဝ်မူတ်းယဝ်ႉ။ မၼ်းၸႂ်ႈၸိူင်ႉၼၼ် ၶဝ်မီးလၢႆးတွပ်ႇၶႃႈ။ ၶႂ်ႈဝႃႈ ၵူၼ်းမိူင်း ၵူၼ်းၼၼ်ႉ ၵူၼ်းႁၢႆႉ တၢင်ႇဢဝ်ၶႂ်ႈၵႂႃႇၵျွင်းဢလူဝ်းၼေႃႈ။ ပေႃးဝႃႈလႆႈမီး ၼိူဝ်ႉသူမ်ႈဢွၼ်ႇၵေႃႈ ၼိူဝ်ႉ ဝႃႈ ပီႇယႃႇၵၼ်ၼေႃႈ သပၢႆႇဝၢႆႇၵၼ် သင်ဢၼ်ၼႆႉၵေႃႈ ပီႈၼွင်ႉၼႃႈၶဝ် ၵူၼ်းမၢင်ၵေႃႉ သင်ဝႃႈ ပႆႇၵႂႃႇလႄႇၵၼ် ပေႃးၵႂႃႇလႄႇၼႆၵေႃႈ မႆႈတေပႆဢဝ်ၵူဝ်ႇၵူဝ်ႇ ၶၼ်မၼ်းတြႃး မႃးလႆႈလႄႈ တေလႆႈထွမ်ႇၵႂႃႇ တၢင်းၵိၼ်လဝ်ႈ တြႃး ပဵၼ်ပႆႇၺႃးၵၼ်ၼေႃႈ။ ၼႆႉ လွင်ႈလႅၵ်ႈလၢႆႈၼႆႉၶႃႈၼေႃႈ။ ၵမ်းၼႆႉ ၶႃႈၵႂႃႇႁၼ်လွင်ႈလႅၵ်ႈလၢႆႈၼၼ်ႉၶႃႈ။ လွင်ႈလႅၵ်ႈလၢႆႈၼွၼ်းလိုၵ်ႉၶႃႈၼႃႇ၊ ၸွင်ႇၽယႃးယၢမ်းၼွၼ်းလိုၵ်ႉၶႃႈၼႃႇ။ လွင်ႈလႅၵ်ႈလၢႆႈၼွၼ်းလိုၵ်ႉၼႆႉၶႃႈ ယွၼ်းၸွႆႈထွမ်ႇၼႆႉၶႃႈၼႃႇ။ မိူဝ်ႈၵွၼ်ႇၼႆႉ ႁဝ်းၵႂႃႇလႄႇသၢဝ် တင်းၶိုၼ်းတင်းၶိုၼ်းၼႆႉ ၼွၼ်းလိုၵ်ႉၶႃႈ။ ၵူၼ်းတေႃႈလဵဝ်သမ်ႉ ဢုပ်ႇသၢဝ်ဢႃႈ တင်းၶိုၼ်းတင်းၶိုၼ်းၼႆႉ ၼွၼ်းလိုၵ်ႉ ဢဝ်ၵေႃႉႁႂ်ႈဢုပ်ႇၼၼ်ႉၼႃႇ။ ဢုပ်ႇဢိတ်းၶျႅတ်ႉ ဢုပ်ႇၾဵတ်ႉပုၵ်ႉၼႆႉ ၼွၼ်းလိုၵ်ႉ ၼွၼ်းလိုၵ်ႉလႆႈ ၼွၼ်းလိုၵ်ႉမိူၼ်ၵၼ် ဝႆႉလၢႆးၼွၼ်းလိုၵ်ႉပိူင်ႈဝႃႈ။ မိူဝ်ႈၵွၼ်ႇၼႆႉ ႁဝ်းၵႂႃႇ ၵႂႃႇလႄႇသၢဝ် ၶီႇလႅင် ၶီႇၸပဵၼ်း ပႆၵိၼ်ၼႆႉ တႄႉ ၵွပ်ႈၵွပ်ႈမႃးၼႆႉ ၵႂႃႇၵႂႃႇၼႆႉ သင်ၵေႇၼေႃႈ ၵႃႈၵၼ်ၼၼ်ႉ မၼ်းသမ်ႉမူတ်း ပေႃးသမ်ႉၶိုၼ်းမိူၼ်ၵၼ် တိူဝ်းၵႂႃႇလႆႈၵၼ် သင်ၵေႇလႆႈ ပေႃးမႃးသင်ၵေႇၵေႃႈ ဢၼ်ၼႆႉၵေႃႈ လၢႆးသၢဝ်လၢႆးၶီႇၼႆႉ ပိူင်ႈၵၼ်သေၵေႃႈ လၢႆးဝၼ်းတိုၵ်ႉတဵမ်ပိူင်ၼႆၶႃႈၼေႃႈ။ မိူဝ်ႈၵွၼ်ႇတႄႉၵေႃႈ ၵူၼ်းမၢဝ်ႇၵေႃႈ လႆႈပႃးၵီႇတႃႇ ပၢၼ်လုၵ်ႈပေႃႈၵေႃႈ လႆႈပႃးပီႇၵျူဝ်ႇၶႃႈၼႃႇ၊ တေႃႇၼႆႉ ပႃးသႅင်ႇၶႃႈၼႃႇ။ မိူဝ်ႈလႄႇသၢဝ် ၵၢင်ၶိုၼ်းၼၼ်ႉ ၶိုၼ်းၼွၼ်းလိုၵ်ႉ ၵၢင်ဝၼ်းလႆႈမၢဝ်ႇ ၵၢင်ဝၼ်းလႆႈမၢဝ်ႇသၢဝ် သမ်ႉၵႂႃႇႁွင်ႉၵႃႇရႃႇဢူဝ်ႇၶေႇ KTV ၼႆႉၵေႃႈလႃႈ ၼွၼ်းလိုၵ်ႉ မိူၼ်ၼႆမိူၼ်ၵၼ်ၼႃႇ။ မိူဝ်ႈၵွၼ်ႇၼႆႉ တေႃႇတႃၸီႉၵၼ် တေႃႇတႃၸီႉၵၼ် တေႃႇတၢင်းလဵၼ်ႈ မိူဝ်ႈၵွၼ်ႇၼႆႉ ဝႃႈၼႆႉ ၸွမ်းယူႇၼႆလႄႈ ၼွၼ်းလိုၵ်ႉ ၵၢင်ဝၼ်းၼႆႉ တေႃႇၵဵမ်း တီႇဝီႇၵဵမ်း မႃးလေႃႇၼႆႉ ဝႃႈ ဢဵၼ်ရၢင်းဝၼ်း ရၢင်းဝၼ်း ရၢင်းဝၼ်း ပၼ်ငိုၼ်း 200 300 ၵေႃႈ လၢႆးၼွၼ်းလိုၵ်ႉတႄႉ မိူၼ်ၼၼ်ၼႃႇ လၢႆးဢဵၼ်မၼ်းပိူင်ႈၵၼ်ၼႆၶႃႈၼႃႇ။ ဢၼ်ၼႆႉ ၵူၼ်းၵၼ်ၺႃး တေႃႇဢၼ်ၼွၼ်းလိုၵ်ႉၶႃႈၵေႃႈ ပေႃးဝႃႈၼႆ ၵႂႃႇလႄႇၵေႃႈ ပႆၵေႃႈ မဝ်းလဝ်ႈမဝ်းပႅတ်ႇမႃး မေႃပၼ်း ပေႃႈမႄႈလႆႈၼွၼ်း ၵၢင်ၼွၼ်းၼမ်ႉၸၢႆႇ ၵၢင်ၶိုၼ်း ပွၵ်ႈ လႆႈၼွၼ်းၵၢင်ၶိုၼ်း ဢၼ်ၼႆႉဝႃႈၼွၼ်းလိုၵ်ႉ။ ၵၢင်ဝၼ်းၼႆႉ ႁဝ်းၵေႃႈလႄႇမႃး ဢၼ်မၼ်းၼွၼ်းယူႇၸိူင်ႉၼႆ မႄႈတူၺ်းၵၢၼ်ၵူဝ်ႇရီးယႃး ဢူႈသမ်ႉတူၺ်းမၢၵ်ႇၵေႃႇလုင်း လႄႈၵေႃႈၸၢင်ႈ ဝႆႉမၢၵ်ႇၵေႃႇလုင်း လႄႈၵေႃႈၸၢင်ႈၼွၼ်း ၼွၼ်းလိုၵ်ႉ လႆႈၼွၼ်းလိုၵ်ႉၵၼ်ၼႃႇ။ မိူဝ်ႈၵွၼ်ႇၼႆႉ ဢွၵ်ႇတၢင်းၽၼ်းသိုၵ်းၶႃႈၼႃႇ၊ ၶီႇမႃႉႁႂ်ႈမၼ်းလိုၵ်ႉၵၼ်။ ၵၢပ်ႈပၢၼ်ၼႆႉ ဢွၵ်ႇတၢင်းဝႆႉၼႃႇ ၽၼ်းသိုၵ်းၵူႈၵၼ်မႃး ဢွၵ်ႇမႃးၵေႃႈ ၶီႇမႃႉမႃး ႁႂ်ႈမၼ်းလိုၵ်ႉၵၼ်။ ပၢၼ်မိူဝ်ႈၸဝ်ႈၾႃႉၶဝ်လႄႈ သင်ပၢၼ်မိူဝ်ႈၸဝ်ႈသိုၵ်းၸၢၼ်ႇမူၼ်းၶဝ် ပေႃးၶိုၼ်ႈမေႃႇသိုၵ်းၼႆ ၽႃႉၵႆႉၵၢမ်ႇၼႆၶႃႈဝႃႈ။ ၶႃႈပႆႇၶိုၼ်ႈသိုၵ်းတႄႉ ၸႂ်ၽႃႉ ၵူၼ်းထႆးၼႆႉ ပဵၼ်မူႇၵၼ်ၼေႃႈ။ ၵမ်းၼႆႉၶႃႈၼေႃႈ တေပဵၼ်ဝႃႈၶႃႈၼႃႇ တေလႆႈပဵၼ်ဝႃႈၼႃႇ ထိုင်ၶၢဝ်းမႆႈယဝ်ႉၶႃႈၼေႃႈ ထိုင်ၶၢဝ်းမႆႈယဝ်ႉ သဵင်ဢၢၼ်ႇၵႃႈၶၢင်ႈလၢင်ႈ ဢဵၼ်ႁဵၼ်းတႆးႁဝ်းၶႃႈ ၵေႃႈပၼ်ႇဝႃႈ ၼႆႉၼႆႉ ၸိူဝ်းဢၼ်ယၢမ်ႈၶိုၼ်ႈၵျွင်းတႆး လုၵ်ႈတႆး လုၵ်ႈတႆးၶႃႈ ၵူၼ်းၼုမ်ႇႁဝ်းၶဝ် ယုၵ်ႉမိုဝ်းၶႃႈ ၵူၼ်းႁဵၼ်းတႆးၶႃႈၼႃႇ။ တူဝ်မႄႈႁဵၼ်းတႆး မီးလၢႆတူဝ် ၶႃႈၵေႃႈ ယႃႇပေဝႃႈ 18 တူဝ် တၢင်းၶဝ်ဝႃႈ သဵင်ႈ ၵႃႉဝႃႈၵႆႇ ၶႃႉဝႃႈၶႆႇ ငႃႉဝႃႈငူး မေႃတႄႉတႄႉ မေႃတႄႉတႄႉ ၸူမ်းမႃးၼႃႇ ၸူမ်းမႃးၼႃႇ။ ၶႃႈတႄႉ ယၢမ်ႈၶဝ်ႈၼႂ်းပၢႆးၵွၼ်ႇမႃး ယၢမ်ႈတႅမ်ႈၸိုင်ႈမႃးၼႆႉ ၵႂႃႇမႄးဢဝ် ဢၼ်ၽူႈမေႃၶဝ်ႁဵတ်းႁဵတ်းၼၼ်ႉၼႆႉ ၶိုၼ်းတႅမ်ႈဢဝ် ၵႃႉဝႃႈၵႆႇပဵၼ်ႁႂ်ႈလႆႈ ၶဝ်ႈယၢမ်ႈၼႆႉမႃး ၼႂ်းပၢႆးၵွၼ်ႇၼႆႉၶႃႈ။ ပေႃးၼၼ်လႄႈ ၶႃႈယူႇတီႈၼႆႈ ဝႆႈသႃထိုင် ၽူႈမေႃၶဝ် ၸိူဝ်းဢၼ်ၶူပ်ႇၽႃႈ ၵႂၢမ်းမၢၵ်ႇတူဝ်မႄႈလိၵ်ႈတႆးၼႆႉ ၼႄၼမ်းၶႃႈ။ ၶဝ်ၸိူဝ်းဝႃႈ ၶဝ်လၢတ်ႈၽိတ်းလီၽိတ်းၵႂႃႇၼႆၵေႃႈ ၵႅၼ်ႇတေႃႇ ၶဝ်တေဢဝ်တၢင်းၽိတ်းတၢင်းမူၼ်းၼႃႇၼေႃႈ။ ၼႆၶႃႈ ၵူၼ်းဝႃႈမႃးႁၼ်တၢင်းႁူႉတီႈၼႂ်း ၵႂၢမ်းမၢၵ်ႇတူဝ်မႄႈလိၵ်ႈတႆးၼႆႉလႄႈ တေၶႂ်ႈယွၼ်းဢဝ်ၵႂၢမ်းမၢၵ်ႇတူဝ်မႄႈလိၵ်ႈတႆး ဢၼ်ၶဝ်လႆႈဝူၼ်ႉဝႆႉ ၶႂ်ႈပီႈၼွင်ႉၶဝ်ၼႆၶႃႈၼေႃႈ။ မိူဝ်ႈၵႆႈဝႃႈၼေႃႈ ၵႃႉဝႃႈၵႆႇ ၼႆႉပဵၼ်မႅၼ်ႈၶႃႈ ၼႆႉၵႃႉဝႃႈၵႆႇ ၵႃႉဝႃႈၵႆႇ ၵႃႉဝႃႈၵႆႇ ၵွင်ႈၵႆႇ ပႆၶႆႈၼွၼ်း ၼၼ်ႉၼႃႇ။ သွင် ၵႆႇၵေႃႈ မၼ်းၵွၼ်ႇ မၼ်းလဵဝ်ၼႃႇ ၶႆႈၼွၼ်းၼႆႉၵေႃႈ ၵႃႉဝႃႈၵႆႇ ၵွင်ႈၵႆႇ မႆႉၶႆႈၼွၼ်းၼႃႇ ၶွင်ၵွၼ်ႇ ပိူၼ်ႈဢဝ်မႃးၼႃႇ ပိူၼ်ႈမႃးဢဝ် 10 ပီပၢႆယဝ်ႉၼႃႇ။ ၶႃႉဝႃႈၶႆႇ မႄႈမၼ်းပႆႇမႃးငွမ်း ပႆၶႃႈၵႂႃႇႁၼ်ၼႆႉ ၸႂ်ႈၼႃႇ ၶႃႉဝႃႈၶႆႇ မႄႈမၼ်းပႆႇမႃးငွမ်းၼႆၶႃႈ။ ၶွင်မႄႈလီမိူဝ်းဝႃႈလႆႈၼေႃႈ လႆႈမႃးငွမ်း ၵၢပ်ႈပၢၼ်မႄႈလဵဝ်ၼႆႉ တႃႇတေမႃးၶႆႇၵေႃႈ မေႃမႃးၶႆႇၼႆႉ။ မၼ်းပဵၼ်ၵႆႇ 4 ပီၶႃႈၼႆႉ ပိူၼ်ႈလဵင်ႉပီႈယႃႈ ဝႃႈမၼ်းဝႃႈ ငႃးဝႃႈငူး ၸႂ်ႈၶႃႈ။ ၼႆႉၵူႈမေႃၵေႃႈႁဵတ်းလႆႈ ၶႃႈမႃးႁၼ်ၵၢပ်ႈပၢၼ်ၼႆႉ မၼ်းၸႂ်ႈၸိူင်ႉၼၼ်ၶႃႈ။ မၼ်းမိူၼ်ႁိုဝ်ၼႆ ငႃးဝႃႈငူး တီႈၶၢႆၸူးမိူင်းၶႄႇၼႆၼေႃႈ။ ၸႃႉဝႃႈၸၢင်ႉ ပႆဢူင်ႇဢၢင်ႈၸွမ်းတၢင်း၊ တေႃႈလဵဝ် ၸႃႉဝႃႈၸၢင်ႉ ပႆဢူင်ႇဢၢင်ႈမူၺ်ႉၽၢႆ ၼႆၶႃႈဝႃႈ။ မီးတူဝ်ၶႃႈ။ ၸူမ်းပဵၼ်ၵၢၼ်လူင်းၼႂ်းၶွမ်းၼႆႉ မၼ်းတေမီးၸၢင်ႉ၊ ၸၢင်ႉၼႆႉ ႁၢႆၸွမ်းပၢင်လွင်းမၼ်းၼႃႇ၊ ၸၢင်ႉလႅင်လႅင် မႃးႁၢႆၼၼ်ႉၼႃႇ။ ၸႃႉဝႃႈသိူဝ် မီးယူႇၼိူဝ်တႃႁႃႉ။ မိူဝ်ႈၼၼ်ႉၼႆႉ ပဵၼ်သိူဝ်ႁၢၼ်ႉသိူဝ်ႁၢၼ်ၼႃႇ တႆးၼႆႉ။ ပေႃးဝႃႈ မိူင်းတႆးၼႆႉ ပဵၼ်သိူဝ်ၼႆၶႃႈ။ တေႃႈလဵဝ် ပဵၼ်ဢၼ်လႂ် ၸႃႉဝႃႈသိူဝ် ၸွမ်းယူႇ ၸူမ်းယူႇလိူဝ်ႁိူၼ်းတႅၵ်ႇ ၼႆၶႃႈဝႃႈ။ ၸူမ်းယူႇလိူဝ်ႁိူၼ်းတႅၵ်ႇမႃးယဝ်ႉ သိူဝ်တေႃႈလဵဝ်ၼႆႉ။ တႆးႁဝ်းၼႆႉ ပေႃးဝႃႈ တၢင်းပျေႃႇတၢင်းမူၼ်ႈၼႆႉ လိုမ်းဝႃႈ ၶႂ်ႈယူႇလိူဝ်လႃႇႁႃႉ မၼ်းတုၵ်ႉၶၼႃႇ။ ပေႃးယူႇႁိူၼ်းတႅၵ်ႇ တႅၵ်ႇၵွၼ်ႇၼႆႉ ပေႃးယူႇၼႆၼႆႉ ႁဝ်းၶႃႈ တူၺ်းလီၼႆႉ မၼ်းပျေႃႇၶႃႈၼေႃႈ။ ပဵၼ်ၸိူင်ႉၼၼ်ဝႆႉၶႃႈ မၼ်းထၢမ်မႃးႁၼ် ၺႃးဝႃႈယွင်ႈ ဢၼ်ၶႃႈႁၼ်ၼႆႉ ၺႃးဝႃႈယွင်ႈ မီးၽၢႆႇႁွင်ႇၼၼ်ႉ ပွမ်လႄႈလႃႈ ၼႆၼႃႇ မၼ်းၽိတ်းဢႃႈ။ ပွမ်လႄႈ ဢဝ်ၵႂႃႇႁဵတ်းၶိုၼ်းၶဝ်ၶႃႈ တီႈၶႃႈႁဝ်း မႆႈၼေႃႈ မႆႈဢဝ်။ တႃႉဝႃႈတဝ်ႈ တီႈယူႇၵဝ်ႇႁိမ်းၶၢႆးဢႃႈ။ တေႃႈလဵဝ်ၼႆႉ တႃႉဝႃႈတဝ်ႈ တီႈယူႇၵဝ်ႇမၼ်းႁၢႆ ၼႆၼႃႇ ႁိမ်းၶၢႆးဢႃႈ မၼ်းၶၢႆးၼႆႉ ၸဝ်ႈႁႆႈၸဝ်ႈၼႃး ပိူၼ်ႈသုမ်းလိၼ်ၵဝ်ႇၼႆႉၵွၼ်ႇၼႃႇ ပၢၼ်ၼႆႉ သူၼ်ၶၢႆးၵေႃႈမီးဢဝ်ၼႃႇ။ ၶႃႈဝႃႈထႆ တမ်းယႂ်ႇဝႆႉသၢမ်မႃႉ တေႃႈလဵဝ် ၶႃႈႁၼ်ၼႆႉ ၶႃႈဝႃႈထႆ တမ်းယႂ်ႇဝႆႉၵေႃႈၶေႃ ဢမ်ႇထႆဢႃႈ။ ပႃႉဝႃႈပႃ ဢၼ်ၶႃႈႁၼ်ဝႆႉလႄႈ ပႃႉဝႃႈပႃ လႄႇႁႃၸွၵ်းၶၢႆ ၸွၵ်းလူတ်ႉၶိူင်ႈ ၼႆၶႃႈဝႃႈ။ တေႃႈယၢမ်းမႃးၼႃႇ ပႃၸွၵ်း သင်ႇၵေႇ ၽၵ်းမႃး တိၵ်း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  ႁဝ်းၵေႃႈသိုဝ်ႉလႆႈငၢႆႈငၢႆႈၶႃႈလူး။ ၼႆႉမၼ်းပဵၼ်လွင်ႈလႅၵ်ႈလၢႆႈဢၼ်ၶႃႈ။ ၵူႈပွၵ်ႈၼႆႉ ၵၢတ်ႇၶႃႈဝႃႈၼၼ်ႉ လွင်ႈၼႆႉၶႃႈ ၵၢတ်ႇလႆႈမႃးထိုင်ၵၼ်ၼႃႇၼေႃႈ။ သင်ႇၵေႇ တိၵ်းတိၵ်းတိၵ်း ၵႃႈၵိၼ်ဢၼ်လႂ်ၵိၼ်ၶႃႈ။ ဢၼ်ၼႆႉ လွင်ႈၶိုၼ်ႈယႂ်ႇလူင်ၶႃႈၼေႃႈ၊ လွင်ႈလႅၵ်ႈလၢႆႈလူင်ၶႃႈ။ ၶႃႈဝႃႈ ၽိုင်ႈ ၵွမ်ႈ ဢူဝ်ႈ ဢၼ်ၶႃႈတႄႉ ၶႃႈဝႃႈ ၽိုင်ႈ ဢဝ်ၶႆႇၸုတ်ႇ ၼိုင်ႈႁူဝ်မၼ်းၼႆဝႃႈ။ တႃႇၸႃႉၶႆႇဢဝ် တေႃႈလဵဝ်ၼေႃႈ မၼ်းမီးၶႆႇဢဝ်ၽိုင်ႈၵေႃႈ လႆႈၼေႃႈ။ မႃးဝႃႈမႄႈ သွၼ်ယိင်းမႄႈလုၵ်ႈလၢင်းၵေႃႈဝႃႈ ၵၢပ်ႈပၢၼ်ၼႆႉၼႆႉ မႃးဝႃႈမႄႈ ဢမ်ႇတၼ်းသွၼ်ယိင်းမႄႈသင်ယဝ်ႉ ၵေႃႈဝႃႈၼေႃႈ ၵုမ်ႇမၢင်ႇႁႃ လဵင်ႉတွင်ႉလဵင်ႉႁႆႈၼႃႇ လဵင်ႉတွင်ႉတွင်ႉသႂ်ၼႃႇၼေႃႈ။ လႃႈဝႃႈလေႃႈ ဢဝ်ပၢႆႈမူၵ်းသေႃႉၶမ်ၸွၵ်း ပိူၼ်ႈၸႂ်ႉဢဝ်မႃးလေႃႈလဵဝ် ပိူၼ်ႈၸႂ်ႉၵႃႈလႃႈၵီႈ ၸႂ်ႉၵႃႈမူၼ်းၵၼ်ၼေႃႈ။ ဝႃႈဝႃႈဝူဝ်း ဝႃႈဝႃႈဝူဝ်း ၾူၼ်တူၵ်းၼႃႇဢႃးလႃး။ ဝႃႈဝႃႈဝူဝ်း ပဵၼ်ၶူဝ်းၶၢႆ ပဵၼ်ၶူဝ်းသူင်ႇၶၢႆမိူင်းၼွၵ်ႈၶႃႈ။ တေဢဝ်သိုဝ်ႉၼႃႇ ဝႃႈဝူဝ်းလႄႈၼေႃႈ။ ၼႆႉၼႃႇ တႆးၼႆႉၼေႃႈ ပိူၼ်ႈသိမ်းၼႃးၶၢႆဝူဝ်းမႃးၼႆႉၼႃႇ တိုၵ်ႉလႆႈငိုၼ်းလႆႈ။ ၶႃႈဝႃႈႁိုဝ် ၸူမ်းသိူဝ်းမႃး ၶုတ်းၶမ်းပဵၼ်ၽူႈ ၶဝ်ဝႃႈ ၼႂ်းမိူင်းတႆးၼႆႉ ၸွင်ႇႁၼ်ၸွင်ႇႁႃႉ ၽၢၵ်ႇၵူၼ်းၼႆႉ ၼႂ်းသႅၼ်ပၢႆးၵၼ်ၼေႃႈ။ တႆးၸိုင်ႈၼမ်ႉ ၶုၼ်ၶဵဝ် ယၢမ်ႈတႅမ်ႈမႃးၼႃႇ။ မိူင်းတႄႇလူင်းမႃး ၶမ်း ၶုတ်းၶမ်းမႃး ပဵၼ်ၽူႈၶႃႈလႄႈၼေႃႈ။ ဢႃႈဝႃႈဢွႆႈ ၸဵမ်ၸွႆႈၸွႆႈၵိၼ်ဝၢၼ် ဢၼ်ၶႃႈႁၼ်ၼႆႉ ဢႃႈဝႃႈဢွႆႈ ၸဵမ်ၸွႆႈလီၼႃႇ။ ၵွပ်ႈပိူဝ်ႈဝႃႈ ၵိၼ်တၢင်းဢဝ်ၵႂႃႇတင်းပၢႆ။ ႁဝ်းၶႃႈတေႃႈလဵဝ်ၼႆႉ မိူင်းတႆးႁဝ်းႁၢင်ႈလီၼႃႇ။ ဝႃႈပဵၼ်သၢဝ်ႁၢင်ႈလီၵေႃႈ မိူဝ်ႈၼႆႉႁၢင်ႈလီ တေႃႈလဵဝ် မိူၼ်မႄႈႁၢင်ႈ ၼၢင်းမၢႆႈ ယွၵ်ႇယွႆႈၵႂႃႇမူတ်းၶႃႈယဝ်ႉ။ ၵဝ်တမ်တၢင်းလင် မႂ်းတမ်တၢင်းၼႃႈ တမ်ၼႂ်းတိၼ်ၶႃႈၼႃႇ ၵဝ်ၼႆႉ ၵဝ်တမ်တၢင်း ၵဝ်သွႆပႃးၼၼ်ႉၼႃႇ ၵဝ်ၶုတ်း မႂ်းၶုတ်း ႁဝ်းၶႃႈၶိုၼ်ႈမိူဝ်းလွႆလဵင်းၼႆႉ ၸႂ်လဵင်ႉၼႃႇၶႃႈ။ ၵေႃႈဝႃႈ ဢၢႆႈလွႆလဵင်းၼႆႉ ဢပုမ်ႇလွႆလဵင်းၼႆႉ လီၶွမ်ႇၼႃႇၼေႃႈ ၽူႈႁဝ်းၵူၼ်းၼုမ်ႇၼေႃႈ ၸိူဝ်းၵူၼ်းၼုမ်ႇၸိူဝ်းယၢမ်ႈၶိုၼ်ႈလွႆလဵင်း လုၵ်ႉလဵင်းၼႃႇ ၼမ်ၸႃႉၵၼ်ၼေႃႈ ႁဝ်းၵူၼ်းၼုမ်ႇ ဢၼ်ၼႆႉ ဝႃႈၸဝ်ႈသၢဝ်ၶဝ် ဢၼ်ၵူၼ်းၼႃႇဝႆႉ ႁဝ်းၶႃႈၶိုၼ်ႈမႃး လွႆလဵင်းၼႆႉ ၼႂ်းဢပုမ်ႇၼႂ်းလိၼ်ၼႆႉ မီးဢႃႈၶႃႈ ဝႃႈၶႃႈၶႂ်ႈလၢတ်ႈ လွင်ႈလႅင်းလၢႆးၼႆႉ မၼ်းပိူၼ်ႈၼႆၼႆႉ တႄႇဝႃႈ ဢၼ်လွင်ႈလႅင်းလၢႆးၵေႃႈ လဵဝ်ၼႆႉ ဝႆႉ ပေႃးလႅင်းလၢႆးၵၼ် မိူဝ်းၼႃႈတႃႇလုၵ်ႈ တႃႇလၢၼ်ႁဝ်းၶႃႈၼႆႉ မီးဢႃႈၶႃႈ မိူင်းတႆးၼႆႉ ႁဝ်းၶႃႈ မိူဝ်ႈၼၼ်ႉ ႁဝ်းၶႃႈၵဵပ်းၽႄဝႆႉၵေႃႈ မိူဝ်ႈၼၼ်ႉ ႁဝ်းဝႃႈ မၼ်းႁၢင်ႈလီ ဢဝ်ၵုင်ႇဢဝ်ပုၼ်ႈၼႆၵေႃႈ လီဢဝ်ၵုင်ႇမုၼ်ၵၼ်ၶႃႈယဝ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းယႃႇပေၵိၼ်တၢင်းငဝ်ႈၵႂႃႇတၢင်းပၢႆၶႃႈ၊ ႁႂ်ႈလႆႈဢွၼ်ၵၼ်ၵိၼ်တၢင်းပၢႆ လွႆးလွႆး ႁၢမ်ႈဢဝ်တၢင်းပဵင်းမွၼ်ႇမၼ်းဝႆႉ တႃႇလုၵ်ႈတႃႇလၢၼ်ၵမ်းၼႆၶႃႈၼေႃႈ။ ဢၼ်ၼႆႉပဵၼ် ၵႂၢမ်းႁၢပ်ႇၽူႈမႄႈလိၼ်တႆး ဢၼ်ၶႃႈလႆႈႁၼ်ဝႆႉၼႆၶႃႈၼေႃႈ။ ႁဵတ်းၼႆၵေႃႈလႆႈ ပေႃးပဵၼ်ၵေႃႉသိုၵ်းၵေႃႉႁၢၼ်ၵေႃႈ တိုၵ်းသိုၵ်းၼႆ တိုၵ်းၼႆ ၵူၼ်းလႆႈမႃးမိူၼ်ၵၼ်ၼႃႇ။ တၢင်းၶူဝ်ၼႆႉ မၼ်းပဵၼ်ဢီႈသင်လႄႈ ၶႃႈႁဝ်းၼႆႉ ပဵၼ်ၵူၼ်း ပိၼ်ႇပႅင်ၽၢႆႇဝုၼ်ႉလူဝ်ႇ ႁိုဝ်ၼၼ်ႉၵေႃႈ တၢင်းဝုၼ်ႉလူဝ်ႇၵေႃႈ ၸဵပ်းၶႃႈၼေႃႈ။ မိူဝ်ႈလဵဝ်ၼႃႇဝႃႈ မိူဝ်ႈလဵဝ်ၼႃႇ သႅၼ်လီၼႆႉဝႃႈ ၶဝ်ဝႃႈ ဝၢၼ်ႈၶဝ်သွႆးၶဝ် ဝၢၼ်ႇယႂ်ႇ ဝၢၼ်ႇယႂ်ႇ ပေႃးၼၼ်ႉၼႃႇ မႃးၵိၼ်မႃးလၢႆဝၢၼ်ႇၼႃႇ သၢမ်ဝၢၼ်ႇၼႃႇဝႃႈ တႄႉ ၶဝ်သွႆးဝၢၼ်ႇယႂ်ႇ မႃးၵိၼ်ပဵၼ်သၢမ်ဝၢၼ်ႇၼႃႇ။ ဝၢၼ်ႇၼႆႉၼႃႇ ယႂ်ႇၶဝ်သွႆးမီးၼႆႉၼႃႇ။ ၶဝ်ၼႆႉဝႃႈ သုၵ်ႉသၵ်ႉၼႆႉၼႃႇ ဝၢၼ်ႇၼႆႉ ၶဝ်သွႆးမီးၼႆႉ။ တူဝ်ၸဵပ်းၼႆႉၼႃႇ တူဝ်ၸဵပ်းၼႆႉၶႃႈၼေႃႈ ၼႆႉတူဝ်ၸၢင်ႈၼႃႇၼေႃႈ ၵေႃႈၸိူင်ႉၼႆၶႃႈၼႃႇ။ လိူဝ်ၼၼ်ႉ ႁဝ်းၶႃႈ ၵမ်းၼႆႉ ႁဝ်းၶႃႈ တေႁဵတ်းပၢင်ၵၼ် ၶႂ်ႈၵႂႃႇ ၶိုၵ်ႉၶိုၵ်ႉယႂ်ႇယႂ်ႇၵႂႃႇယဝ်ႉ ၶိုဝ်းႁဝ်းၶႃႈ လႆႈၶတ်းၸႂ်မႃး ပဵၼ်တႆးၵေႃႉၶႃႈ တႆးပႃႈၶဝ် ၵေႃႉလူင်ၶဝ် တၵ်းပဵၼ်ၼႃႇၶဝ် ၸိူဝ်းၼႆႉ မၢၼ်ႈႁဝ်းၶႃႈ ၵမ်းၼႆႉ တေႁဵတ်းၼႆၶႃႈ ပေႃးဝႃႈပဵၼ်ႁဵတ်းၼႆ ပဵၼ်ၶုၵ်းၶႃႈၼႃႇ ဝႆႉလႃႈ ၶုၵ်းၼႆႉ ႁဝ်းၶႃႈ တေလႆႈႁၼ်လႄႈ ႁဝ်းၶႃႈႁၼ်ၶုၵ်းလူင် ဢၼ်မၼ်းပဵၼ်တွၼ်ႈသွၼ်တႃႇၶႃႈၼႃႇ မၼ်းမိူၼ် ၵူၼ်းမဝ်းလဝ်ႈ ဢဝ်သေႃးတူၵ်းႁၢႆၵၼ်ၼႆႉ ၶွင်ယၢမ်းၼႆႉၶႃႈ။ ၵူၼ်းမဝ်းလဝ်ႈၼႆႉၼႃႇ ၵေႃႈႁၢင်ႈၽၢႆႇၼႆႉ မီးၵႅမ်ႈလွၵ်းၼႆႉၼႃႇ ၽၢႆႇႁၢင်ႈမီးၼမ်ႉမၢၵ်ႇၼႆႉၵၼ်ၼႆႉ တႃၵေႃႈ မႆႈမၢၵ်ႇၶႃႈၼႃႇ တႃႁူးႁူးဢေႃႈ မႃးၼႆႉ မဝ်းလဝ်ႈမိူဝ်းႁိူၼ်း သေႃးတူၵ်းႁၢႆၵၼ် ၶဝ်ႈႁိူၼ်းၼႃႇ သေႃးႁႃႁႃ ၵူၼ်းၵေႃႉလူဝ်ႇမႃးပျႃးႁႃႁႃ ၶဝ်ႁႃသေႃးဢိူဝ်ႈ လႄႈတူၵ်းႁၢႆဝႆႉ ႁူႉယဝ်ႉ ၵဝ်ႁႃၵၼ်လႆႈၵႃႈၼႃႇ ပီႈဢၢႆႈ မဝ်းဝၼ်းၼႆႉ သေႃးတူၵ်းႁၢႆ ၵေႃႈႁူႉဝႃႈ တူၵ်းႁၢႆႁိမ်းလႂ် တူၵ်းႁၢႆႁိမ်းလႂ်ၼႆႉ ၵဝ်ႁူႉဢိူဝ်ႈ တူၵ်းႁၢႆႁိမ်းလႂ် တူၵ်းႁၢႆတၢင်းပုၼ်ႉၼႃႇ ပီႈဢၢႆႈ မႃးႁႃၵၼ်လႆႈၼႃႇ ၵၼ်လႆႈၽႆးလႅင်းၼႃႇ တီႈတူၵ်းႁၢႆယၢင်ႇလႂ်ၶႃႈဢေႃႈ လႆႈလပ်းသိင်ႇၵၼ်ၼႃႇ တီႈမႃးႁႃၵၼ်လႄႈ လႅင်းၼႃႇ တေႃႈဝႃႈ မၼ်းမိူၼ်ၼၼ်ၼႃႇ ပေႃးလႅင်းၼႆၵေႃႈ ၶႂ်ႈပႆယူႇၵၼ်ၼႃႇ ၵၢၼ်ဢၼ်ၼႆႉၵေႃႈ ပေႃးလႅင်းၼႆၵေႃႈ ပိူၼ်ႈၵေႃႈ ပၼ်မႃးႁဵတ်းဢိတ်းၵေႃႈ ႁဝ်းၵေႃႈ မိူၼ်ၵူၼ်းမဝ်းလဝ်ႈႁႃသေႃးၵၼ်ၼႃႇ။ ပိူၼ်ႈၼၼ်ႉၼႆႉ ပိူၼ်ႈမႃးတၢၼ်ႇတၢၼ်ႇၼႆႉ ပိူၼ်ႈႁတ်းႁဵတ်းၼႆ ႁဝ်းၵေႃႈ ႁတ်းႁဵတ်းၼၼ်ႉၶႃႈလူး ၼေႃႈ။ ပိူၼ်ႈႁွင်ႉၵူၼ်းမိူင်းလီၼႆၶႃႈၼႃႇ၊ ၵူၼ်းမိူင်းလီမႃးၵေႃႈ ပဵၼ်ပူႇပဵၼ်ၸဝ်ႈမူတ်းၼၼ်ႉၼႃႇ။ လႄႈ ပိူၼ်ႈလူဝ်ႇဝႃႈ တႄႉတႄႉမႃးၵေႃႈ ႁၢႆမူတ်းၼၼ်ႉၼႃႇ။ ယႃႇပေပဵၼ်ပူႇမိူင်းလီၼႃႇၶႃႈ။ သမ်ႉၼႆ ၶႃႈလႆႈၶႂ်ႈၶိုၼ်းဢဝ် ၵႂၢမ်းမၢၵ်ႇတူဝ်မႄႈလိၵ်ႈတႆးၼႆႉ ၵမ်းၶႃႈ။ ၵႃႈဝႃႈ ၵႆႇၵွပ်ႈတႆႇမႆႉၼိူဝ်ၵွၼ်း ၶႃႈမႃးလူဢၢၼ်ႇတူၺ်း ၸဵမ်မိူဝ်ႈလဵၵ်ႉၶႃႈ တေၸႃႉသွၼ် ၵႃႈၶႃႈမႃးၼႆၵေႃႈ ပေႃးဝႃႈၶႃႈၼႆၵေႃႈ ယိၼ်းၶႃႈၼႃႇ ၵေႃႈၵႂႃႇတင်းဝၢၼ်ႈၼႆ ၸိူင်ႉၼႆ ၸိူင်ႉၼႆၶႃႈ။ ၸွမ်းႁဝ်းၶႃႈ တင်းသဵင်ႈၼႆၵေႃႈ လႆႈဝႃႈ မီးၵူႈဝၢၼ်ႈၶႃႈ ၶွင်ၵၼ်ၼႆႉ လႆႈႁဵတ်းသုမ်ႉၸွမ်းၵႂႃႇၼႆ ဢဝ်ၸွမ်းၸိုဝ်ႈတႆး ၵူၺ်းၵႃႈၼႃႇ ၶဝ်ပဵၼ်ၶဝ်သွၼ်ၼႆၶႃႈ သွၼ် ဢၼ်ၼႆႉ ႁဝ်းၶႃႈ ယႃႇပေၸႂ်လဵၵ်ႉ တိုၵ်ႉတီႈဝႃႈ ပၢႆးပိၺ်ႇၺႃႇႁဝ်းၶႃႈ ၶိုၼ်ႈယႂ်ႇပႆႇမီးႁူင်းႁဵၼ်း ၶိုၵ်ႉၶိုၵ်ႉၼႆၵေႃႈ ၼမ်ႉၸႂ်ဢွၼ်မေႃသွၼ်ႁဝ်းၶႃႈ တိုၵ်ႉႁဵတ်းယူႇၼႆလႄႈ ႁဝ်းၶႃႈ လႆႈယွင်ႈယေႃးၶႃႈ။ ၼုင်ႈၶူဝ်းတႆးဢွၼ်ႇၼႆႉ ပႃးထူင်ပိူဝ်ႉဢွၼ်ႇၼႆႉ ဢမ်ႇလႆႈငိုၼ်းလိူၼ်ၼေႃႈ ဢမ်ႇမီးၽႂ် ပၢႆမီးပိူၼ်ႈသႄႉပိူၼ်ႈၼႄၵေႃႈ ၶဝ်ၶၢမ်ႇၶတ်းၸႂ်ႁႂ်ႈပႃးထူင်ဢွၼ်ႇၼႆႉ ၵႂႃႇႁႃသွၼ် ၼိူဝ်ၵူႈဝၢၼ်ႈၵူႈဝၢၼ်ႈၼႆႉ ယွင်ႈယေႃးၶဝ်တႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ လႆႈၶိုၼ်းငိၼ်းသဵင် ဢၢၼ်ႇၵႃႈၶႃႈၵႃႈတႆးဢဝ်ၼႆႉ ၸွမ်းတႄႉၶႃႈ။ ပေႃးယဝ်ႉၵေႃႈ ၵႂႃႇ ၶႃႈယၢမ်ႈဝူၼ်ႉၸွမ်းၵႂႃႇ ၶေႃႈၵႂၢမ်း ၵူၼ်းထဝ်ႈ ၶူးမေႃႁဝ်းၶဝ် ဝႆႉပၼ်ႁဝ်းၶႃႈ ၵႃႈဝႃႈ ၵႆႇၵေႃႈၵႆႇ မႆႉၼိုင်ႈၵေႃႈ သင်ၸိူဝ်ႉၼႆ ၶႃႈမႃးဝူၼ်ႉတူၺ်း မၼ်းတေဢမ်ႇလၢတ်ႈဝႆႉယူႇယူႇ ၸိူင်ႉၼႆၵေႃႈယူႇ။ တၢင်းလင်မၼ်းၼႆႉ မၼ်းတေမီးတီႈပွင်ႇ လိုၵ်ႉလင်ၶိုၵ်ႉၶမ်ယူႇၼႆ ၶႃႈၸင်ႇလႆႈဝူၼ်ႉၸွမ်းပႆလႄႈ လႆႈတႅမ်ႈဝႆႉတူၺ်းၶႃႈၼႃႇ။ ၵႃႈဝႃႈ ၵႆႇၵေႃႈၵႆႇ မႆႉၼိုင်ႈၵွၼ်းၼႆၶႃႈၼႃႇ။ ပေႃးပဵၼ်ၵႆႇၼိုင်ႈတူဝ် တႃႇတေၶၼ်သဵင်မၼ်းႁႂ်ႈပေႃးႁၵ်းႁၵ်းႁၢၼ်ႁၢၼ်ၼႆလႄႈ လႅင်ႈဢူၵ်းမၼ်းႁႂ်ႈပေႃးဝႃႈ ၶၼ်ႁၵ်းႁၵ်းႁၢၼ်ႁၢၼ်ၼႆ ၵူႈလႆႈမီးၵႂၢမ်း ဢၼ်မၼ်းၸုၵ်းမၼ်းမၼ်း ၸၢင်ႈလႆႈၵႅၼ်ႇၵႅၼ်ႇၶႅင်ၶႅင်ၶႃႈ။ ပေႃးမၼ်းယူႇၼိူဝ်လိၼ်ႁႂ်ႈၶၼ်တူၺ်းၶႃႈ မၼ်းလမ်ၶႃႈသဵင်မၼ်း။ ယဝ်ႉၵေႃႈ မၼ်းမီးၵႂၢမ်း သင်ဝႃႈ မၼ်းမႃးယူႇၼႂ်းၵႂၢမ်းၵႆႇတူဝ်ၼႆႉ မၼ်းလႅၼ်ႈၵူၵ်းမၼ်းၼႆႉ မၼ်းၵွင်ႉပၢဝ်ႇမၼ်း ၼႄတၢင်းၽၢၼ်ၽၢၼ်မၼ်းၼႆႉ ၵႃႈဝႆႉၸႂ်ၵွၵ်းၸႂ်မိူဝ်ႈၼႆႉ ၵႂၢမ်းၼႆႉ ဢူဝ်း မေႃၶဝ်ၼႆႉ ၵႂၢမ်းလၢႆလၢႆ ပေႃးႁဝ်းၶိုၼ်းပၢင်ၽၢၼ်ဝႆႉတၢင်းၵူၼ်းၼႆႉ ပေႃးပဵၼ်ၵူၼ်းၶိူဝ်းၼိုင်ႈၶိူဝ်း လူဝ်ႇလႆႈမီးလိၵ်ႈ လူဝ်ႇလႆႈမီးမိူင်း ႁဝ်းတေလႆႈဝႃႈ ႁဝ်းဝႃႈပဵၼ်တႆးလႆႈၶႃႈဢေႃႈ။ လူဝ်ႇလႆႈမီးသုၼ်ႇဢၼ်ၵွၼ်းၶေႃမႃးၶႃႈ။ ႁဝ်းမီးသုၼ်ႇလႆႈၵွၼ်းၶေႃ ႁဝ်းဢမ်ႇမီးလွင်ႈတႅပ်းတတ်းလႆႈ ႁဝ်းၶေႃလႄႈ ႁဝ်းဝႃႈ ႁဝ်းတႆးႁၼ်ႁႃၼေႃႈ တႆးႁၼ်ႁႃၼေႃႈၼႆ ဢမ်ႇမီးဢဝ်ၵၼ်မႃး။ ၶႃႈတႄႉမႃးထၢမ်ဝႃႈ ၶူးမေႃႁဝ်းၶဝ်သႂ်ႇဝႆႉဝႃႈ ပေႃးဝႃႈပဵၼ်ၵႆႇၼိုင်ႈတူဝ် မၼ်းၵေႃႈလူဝ်ႇလႆႈၶၼ်မိူၼ်ၼၼ်။ ႁဝ်းၶႃႈၵေႃႈ ႁဝ်းပဵၼ်တႆးဢေႃႈ တႆးၶိူဝ်းသိူဝ် ၼႆၸိုင် ႁဝ်းၶႃႈတေလႆႈၶတ်းၸႂ် ၵွပ်ႈဝႃႈၼၼ်လႄႈ ၶႃႈဝႃႈၼၼ်ၶိုဝ်းဝႃႈ ႁဝ်းၶႃႈၸိူဝ်းဢၼ်မႃးၼႆႉ ယႃႇပေလူင်ပေလိုမ်းၶႃႈ။ တီႈလိၼ်ဝၢၼ်ႈမိူင်းႁဝ်းၶႃႈၼႆႉ ယႃႇပေပၼ်ပိူၼ်ႈၽိုတ်ႉၶဝ်ႈမႃးယူႇ ယႃႇပေသိုဝ်ႉငၢႆႈၶၢႆလူင် ယႃႇပေၶၢႆပေႃးၵၼ်ၵမ်းၼႆၶႃႈၼေႃႈ။ ဢၼ်ၼႆႉၶူး ပေႃးဢမ်ႇမီးတီႈယူႇၼႆ ပဵၼ်တႆးဢေႃႈၼႆ ဢၢႆပိူၼ်ႈၶႃႈၼေႃႈ။ လိူဝ်ၼၼ်ႉၵေႃႈ သုၼ်ႇလႆႈတႅပ်းတတ်းၵေႃႈ ၵႃႈၶေႃးၶေႃးၶေႃး လမ်ႇလွင်ႈဢေႃႈ ႁဝ်းတိုၼ်းလူဝ်ႇလႆႈပႆထိုင်ယိူင်းမၢႆဢၼ်ၼၼ်ႉၼႆ ၶူးမေႃၶဝ် ၼႄဝႆႉတီႈၼၼ်ႈၼႃႇ။ လိူဝ်ၼၼ်ႉ ၶႃႈမႃးၼႆႉ ၶႃႈဝႃႈ ၶႆႇမႄႈမၼ်းပႆႇမႃးမွင်း ပေႃးဝႃႈမၼ်း ၶႃႈဝႃႈ ၶႆႇမႄႈမၼ်းပႆႇမႃးမွင်းၼႆ လပ်းတႃတူၺ်းၵႂႃႇလႄႈ ၵႂႃႇႁၼ်ဝၢၼ်ႈတႆးဢွၼ်ႇႁဝ်းလုၵ်ႈၼိုင်ႈ ဢၼ်လႆႈပၢႆႈၽေးသိုၵ်းၽေးသိူဝ် ဢမ်ႇမီးမူမႃၵႆႇ မဵၼ်ႈတူဝ်သတ်းသင် ပေႃးၶႂ်ႈၵိၼ်ၼၼ်ႉၶႃႈ ပဵၼ်ဝၢၼ်ႈႁဝ်းၶႃႈ ၵႂႃႇဢၼ်ၼၼ်ႉၵေႃႈ လႆႈဝႃႈ ဝၢၼ်ႈမိူင်းတိူင်းၵႃးၼႆႉ လႆႈထုၵ်ႇၸဝ်ႈဢႃႇၼႃႇ တီႈပဵၼ်မႃး ပဵၼ်ယၢမ်းၶဝ်ႈၼႆႉ ၵၢၼ်ဝၢၼ်ႈၼႆႉၵေႃႈ ဢမ်ႇပဵၼ် ၽုၵ်ႇသင်ၵေႃႈ ဢမ်ႇဢွၵ်ႇ ၶၢႆသင်ၵေႃႈ ဢမ်ႇလႆႈ ႁႃၵိၼ်ယၢပ်ႇၵိၼ်ယဵၼ်ၼႃႇ။ ၵႆႇမႄႈဢွၼ်ႇၼၼ်ႉၼႆႉၵေႃႈ မီးၶႆႇဝႆႉၵေႃႈ မၼ်းဢမ်ႇၸၢင်ႈဝၢင်းဢႃႈ။ လႆႈၵႂႃႇႁႃၵိၼ်ၵႆဢႃႈ တေႃႈမၼ်းၶႂ်ႈၵိၼ်ၼႂ်းဝၢၼ်ႈၼႆႉ ယင်းဢမ်ႇမီးဢၵႃႇတေၵိၼ်လႄႈ လႆႈၵႂႃႇႁႃၵိၼ် ၵိုၵ်းယၢမ်းၵူၼ်းၶႃႈ။ ပေႃးၶႃႈမႃးဢၢၼ်ႇၶေႃႈၼႆႉလႄႈ ၶႃႈၵႂႃႇႁၼ်ဝၢၼ်ႈတႆးဢႃႈ။ ၵမ်းၼႆႉ ၶႆႇဢွၼ်ႇၼႆႉဝႃႈ ပႂ်ႉမွင်းမႄႈမၼ်းၶႃႈဢေႃႈ။ မႄႈမၼ်းၼႆႉ ၵႂႃႇႁႃၵိၼ်တီႈမိူင်းလႂ်ၵေႃႈ ဢမ်ႇႁူႉယဝ်ႉ။ တႃႇတေယႃတွၼ်ႉ လႆႈႁွင်ႉတွၼ်ႉပႆ ယိပ်းၶေးၶေး ၶိုၼ်ႈၵႂႃႇတၢင်းမိူင်းၶႄႇ ယိပ်းၶေးၶေး ၶိုၼ်ႈၵႂႃႇတၢင်းမိူင်းထႆး ယင်းဢမ်ႇႁူႉၶႃႈ။ မၢင်ပွၵ်ႈမႃး ၵႆႇမႄႈၶေႃးဢွၼ်ႇၼႆႉ ယၢမ်းပိူၼ်ႈ ၵူၼ်းမိူင်းၵူၼ်းၸိူဝ်း သိုၵ်းမိူင်းသိုၵ်းလိူင်ႇၶဝ် ဢဝ်ယွၵ်ႇၶေႃးမႃးၼႆႉ မေႃၵိၼ်လႆႈ ယင်းဢမ်ႇႁူႉယဝ်ႉၶႃႈ။ ပေႃးၸိူင်ႉၼၼ် သႅၼ်းႁုၼ်ႈမႂ်ႇၶႆႇဢွၼ်ႇ ဢၼ်တေမႃးပဵၼ်လုၵ်ႈၽၵ်းၸိူဝ်ႉၸၢတ်ႈမိူင်းတႆးႁဝ်းၼႆႉ ဢဝ်ၶႅင်ႉ ဢဝ်ပဵၼ်ၶႆႇၽၢၵ်ႇ ၶႆႇၽၢၵ်ႇ ၶႆႇၽၢၵ်ႇၵႂႃႇပႆ တေယိုဝ်းတႅၵ်ႇမႃးပဵၼ်လႆႈ သႅၼ်းႁုၼ်ႈမႂ်ႇႁဝ်းၶႃႈလႃႈ။ ဢၼ်ၼႆႉ ၶႃႈၵႂႃႇႁၼ် ၵွပ်ႈပိူဝ်ႈၼၼ်လႄႈ မိူင်းတႆးႁဝ်းၼႆႉ တိုၵ်ႉပဵၼ်တၢင်းတုၵ်ႉယၢပ်ႇ တၢင်းၵိၼ်ၽၢၼ်ၸႂ်ယူႇ ပႆႇၵတ်းယဵၼ် တိုၵ်ႉလႆႈႁဵတ်းၽိတ်းပဵၼ်ၵူႈမဵဝ်း တိုၵ်ႉလႆႈပၢႆႈၵႂႃႇၼႃႈတီႈ ႁဵတ်းၵိၼ် တၢင်ႇတီႈတၢင်ႇတၢင်းယူႇ ဢၼ်ဝႃႈၼၼ်ႉၼႆႉ ၽူႈမေႃၶဝ် ၶႂ်ႈၼႄၸိူင်ႉၼၼ်ၶႃႈ။ ဢွၼ်ၵၼ်သႂ်ႇၸႂ် ယႃႇပေလိုမ်း ယႃႇပေလိုမ်းၶႃႈ။ ယႃႇပေၵျေႃႇမဝ်းလူၼ်ႉပႆဝႃႈ ႁဝ်းၼႆႉၵျေႃႇၼႃႇ ႁဝ်းၼႆႉသိူဝ်းၼႃႇ ဢၼ်ၶေႃႈၼႆႉ မိူၼ်ၼင်ႇပိူၼ်ႈလႆႈဝႆႉၸိူင်ႉၼၼ်ၶႃႈ။ ၼင်ႈလႆႈ ငႃႈဝႃႈငူး တႆးဝၼ်းၼႆႉ ပဵၼ်ငူးၶႃႈ ပဵၼ်ၶဵတ်ႇၶႃႈ။ ဢၼ်ၼႆႉၵေႃႈ ၶႃႈမႃး တူၺ်းၵူၼ်းတူၺ်းၼႆႉ ၽူႈမေႃၶဝ်ၼႆႉ လၢတ်ႈသႂ်ႇဝႆႉ ဢမ်ႇလႆႈလူး ၶဝ်ဝႃႈၼႆ။ ငႃႈဝႃႈငူး လိူၼ်ႈမႃးၸူးတူဝ်ၶဵတ်ႇ ပေႃးႁဝ်းၶႃႈပဵၼ်ၶဵတ်ႇ ႁႅင်းၵူၼ်းဢွၼ်ႇၼႆႉ ငူးၼႆႉ တေမႃးႁႃၵိၼ်ႁဝ်းၶႃႈဢေႃႈ။ ငူးဢမ်ႇၵႃးၶႃႈ တေႃႈလဵဝ် ၼၵႃးၵေႃႈ လူင်းမႃးၼမ်ၼႃႇယဝ်ႉ။ သင်ဝႃႈ ၸဵမ်ၵၢၼ်ၼႂ်းပၢႆးမိူင်း ပၢႆးသိုၵ်း ပၢႆးသွၼ်ႁဵၼ်း ပၢႆးပူၵ်းပွင် ပၢႆးသႃႇသၼႃႇ ၵူႈၽၢႆႇၼႆႉ ပေႃးႁဝ်းၶုမ်ၶွင်ႉၵၼ်ႁဵတ်း ႁဝ်းၶုမ်ဢဝ်တူဝ်ႁဝ်းလွတ်ႈ မိူၼ်ၶဵတ်ႇၼႆႉ တိုၼ်းၵူဝ်ဝႆႉယူႇၼႃႇသေဝႃႈတႄႉ ႁဝ်းၶႃႈတိုၼ်းတေလွတ်ႈၶႃႈ။ ၶဵတ်ႇၼႆႉ မၼ်းၵျေႃႇၼႆႉ မၼ်းယူႇဝႆႉၼႂ်းႁူးဝႆႉလႆႈႁႃႉ။ မၼ်းဝႃႈမၼ်းလွတ်ႈၼႃႇၼႃႇ ဢီႈသင်တေမႃးႁႃမၼ်း ႁူႉၶႃႈ။ ပေႃးဝႃႈႁဝ်းၶႃႈမၢၵ်ႈမီးလီပဵၼ်ၼိုင်ႈ တႆးႁဝ်းၶႃႈမၢၵ်ႈမီးၼိုင်ႈ တႆးႁဝ်းၶႃႈမီးငိုၼ်းၼမ် ၼိုင်ႈၶိုၼ်းၸူဝ်းဝႃႈ တေလႆႈပဵၼ်ၶဵတ်ႇပီးၶႃႈလႃႈ ႁူႉၼႆ မၼ်းတေၵိၼ်ၵိၼ်ၼၼ်ႉၼႃႇ မၼ်းလိူၼ်ႈမႃးလွႆးလွႆးၶႃႈ။ သင်ဝႃႈႁဝ်းဝႃႈႁဝ်းၵျေႃႇႁဝ်းၶႅမ်ႉၼၼ်ႉလႆႈၶႃႈ ငူးၼႆႉမၼ်းတေမႃးၼႃႇႁဝ်းၶႃႈသေ ငူးၼႆႉၵေႃႈ ပေႃးၼၼ်ၼႆ မၼ်းလႆႈၶႃႈ။ ငူးၼႆႉ မၼ်းလႆႈဢၢႆသႅဝ်မၼ်းၶႃႈ။ ဢၢႆႁွမ်မၼ်းတႆးၼႆႉ ၼႆႉၵေႃႈလႆႈၼႆႉ လိူတ်ႈႁႃမၼ်းၼေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈမႃးႁၼ်ၼႆႉ ႁဝ်းၶႃႈလူဝ်ႇလႆႈပႅတ်ႈပႅတ်ႈၸႂ်ၶဵတ်ႇ၊ ႁဝ်းၶႃႈလူဝ်ႇလႆႈဝၢင်းပႅတ်ႈၸႂ်ၶဵတ်ႇ၊ ႁႂ်ႈမီးၸႂ်ဢၼ်မိူၼ်ငူး၊ ယႃႇပေ တေပဵၼ်ငူးဢၼ်မီးၵွၵ်း ႁႂ်ႈပဵၼ်ငူးမီးၵွၵ်း ၵူႈၵေႃႉၵူႈၵူၼ်း ၵူၼ်းၼုမ်ႇၶဝ် ႁဝ်းလူဝ်ႇဢွၼ်ၵၼ်ၶိုၼ်း ႁႃၵိၼ်သေလႄႈၼႆႉ ဢၼ်ၼႆႉ ၶူးမေႃႁဝ်းၼႄဝႆႉ ၸိူင်ႉၼၼ်ၼႆႉ ၶႃႈၼႆႉ ၶႃႈၼႆႉ ၸွင်ႇၼၼ် ၵူၼ်းၼုမ်ႇႁဝ်း မိူဝ်းၼႃႈ ၸွင်ႇတေၶႂ်ႈပဵၼ် ၵွၵ်းဢၼ်မီးငူးႁိုဝ်။ ၸႂ်ႈၶႃႈ ယိၼ်းၸူမ်းလႄႈၶႃႈၼေႃႈ။ ငႃႈဝၢင်းႁူး လိူၵ်ႈမႃး ၸူးတူဝ် ၵူၺ်းၵေႃႈ တေလိူၵ်ႈမႃးႁႂ်ႈႁဝ်းၶႃႈလူဝ်ႇလႆႈၽေးၵၼ်။ ဢၼ်ၼႆႉ ၶူးမေႃၶဝ်ၼႄဝႆႉၼႆႉ မၼ်းဢမ်ႇၸႂ်ႈဝႃႈ လႃႈလီႈသႂ်ႇဝႆႉၶႃႈ ၶႃႈမႃးဝူၼ်ႉတူၺ်းၶႃႈၼႃႈ။ လိူဝ်ၼၼ်ႉ ၸႃႉဝႃႈ ပႆ ၼႆႉၶႃႈ ၶဝ်ဝူၼ်ႉႁၼ်မႅၼ်ႈဝႃႈ တီႈၼႂ်းၽိူၼ်လိုၵ်ႉယႂ်ႇၵႂၢင်ႈလူင်ဢၼ်ၼိုင်ႈ တူဝ်ၸၢင်ႉၶဝ်လၵ်းပႆၶဝ်ႈၵႂႃႇ တၢင်းၼွၵ်ႈတၢင်းလႅဝ်းလူင်ၶႃႈၼႃႈ ပဵၼ်ပုင် ပဵၼ်ပုင်ၶႃႈ။ တႄႉၵေႃႈ ႁူႉၶႃႈၼႃႈ မိူဝ်ႈပၢၼ်မိူင်းတႆး ပႆႇလႆႈထုၵ်ႇၺႃး ၵူၼ်းတၢင်ႇၶိူဝ်းမႃးတဵၵ်းတဵင် ၽွင်းတႆးႁဝ်း တိုၵ်ႉပဵၼ်ၶုၼ်တႆးႁဝ်းလႄႈ ယူႇၸွမ်းၵၼ်ၼၼ်ႉလႄႈ တၢင်းမူၼ်ႈတၢင်းသိူဝ်း ပဵၼ်မီးၼိုင်ႈတႄႉၵေႃႈ ဢမ်ႇႁူႉၶႃႈ။ ႁဝ်းၶႃႈလႆႈ ၶိုၼ်းပၢၼ်မၼ်းမႃးႁႂ်ႈၵေႃႈၶႃႈၼေႃႈ။ ႁဝ်းၶႃႈၵိူတ်ႇမႃး ႁဝ်းၶႃႈၼႃႈ ပၢၼ်ၼမ်ႉသီႇၼမ်ႉလိူင်မႃး ပေႃးႁၼ်ထိုင်ၸိူင်ႉၼၼ်ၼႆ တၢင်းလွၵ်းၼမ်ႉလႅဝ်း ၵူၼ်းတႆးႁဝ်း မိူဝ်ႈၼၼ်ႉၼႆႉ တေမီးၵႃႈႁိုဝ်ၼႆ လွင်ႈဝူၼ်ႉဝႆႉလႄႈၵေႃႈ ပေႃးၶႂ်ႈၸူမ်းၼႆၼၼ်ႉၶႃႈ။ ၵူၺ်းၵႃႈ ထိုင်မႃးၵႃႈပၢၼ်ၼႆႉတႄႉ ၶဝ်ဝႃႈ ၵူၼ်းမိူင်းတႆးမိူၼ်ၼင်ႇ ဢမ်ႇၸၢင်ႈမိူၼ်ၼင်ႇၸၢင်ႉ ပႆဢူင်ႉဢၢင်ႈလွတ်ႈလႅဝ်း ၵႂႃႇတၢင်းၼႃႈၽႂ်ဢေႃႈ။ မၼ်းမိူၼ်ဝႆႉလႃႇ လႆႈထုၵ်ႇပိူၼ်ႈၶုပ်ႉမၢင် တဵၵ်းၸႂ်ႉလၢၵ်ႈမႆႉယူႇ ၶိုၼ်းၶိုၼ်းဝၼ်းဝၼ်းၶႃႈလူး။ ၶဝ်ဝႃႈတႆးမိူၼ်ၼၼ်ဝႆႉၶႃႈ။ ၸွင်ႇၸၢင်ႈလၢၵ်ႈမႆႉဢႃႈလူး။ ၼၼ်ႉလႃႇ ၵူၼ်းၼႆႉၶႃႈလႃႇ ၵူၼ်းလၢၵ်ႈမႆႉၵေႃႈ မၼ်းပဵၼ်ၼင်ႇၼၼ်လႃႇ။ ဢၼ်ၼၼ်ႉၵေႃႈပဵၼ် ပိူၼ်ႈတဵၵ်းၸႂ်ႉၸၢင်ႉတႆးႁဝ်းၼႆႉ ႁႂ်ႈလႆႈတၢင်ႇၶူဝ်းၵၢင်မႆႉဢႃႈ မဵဝ်းမဵဝ်းၶႃႈ ၶိုၼ်ႈမႃးၼႃႇ။ တႄႇဝႃႈ ၸၢင်ႉဝႃႈၸၢင်ႉ ပႆဢူၵ်းႁၢင်ႈၸွမ်းတၢင်းၼႆႉ ၵူၼ်းၶဝ်ၵေႃႈ ၼႄဝႆႉၼႆႉ မၼ်းပႆလွတ်ႈလွတ်ႈလႅဝ်းလႅဝ်းၶႃႈ။ မၼ်းမီး ပႃႇၼပ်ႉၼိုင်ႈမၼ်းၶႃႈ။ ၵေႃႈလဵဝ်ၵၼ် ပၢၼ်လဵဝ်ၵေႃႈၶႃႈ ဢၼ်ၸၢင်ႉလႄႈ ၸိူဝ်းမီးၵုၼ်ႇၶူဝ်း ဢၼ်မၼ်းလၢတ်ႈၼၼ်ႉၵၼ်ၼႃႇ။ ဢၼ်ၼႆႉၵေႃႈ ၵူၼ်းမိူင်းတႆးႁဝ်းၶႃႈ တိုၵ်ႉလႆႈထုၵ်ႇၺႃး ပိူၼ်ႈတဵၵ်းတဵင်လႄႈ တိုၵ်ႉလႆႈပဵၼ်ၶႃႈ ၼၵ်းၼၵ်းၼႃၼႃ ပႆႇမဝ် ပႆႇၶႃႈဝၢင်းလႆႈ မူတ်းမူတ်း ဝႃႈၼႆၵေႃႈ ၶူးမေႃၶဝ် ၶႂ်ႈႁဵတ်းၸိူင်ႉၼၼ်ၼႆၶႃႈ။ ပဵၼ်ၸိူင်ႉၼၼ်ၶႃႈၼေႃႈ။ မႃးၶႃႈ တွၼ်ႈၸိူင်ႉၼၼ် သႃႇဝႃႈ မီးယူႇၼိူဝ်လႃႇႁႃႉ လႃႇႁႃႉ ၼွင်ႉၶဝ်ဝႃႈ မိူၼ်ဝႆႉ ၶႃႈၵေႃႈဢမ်ႇႁူႉဝႃႈ ၵေႃႈယႃႇပႆ ၼိူဝ်လႃႇႁႃႉႁိုဝ် မၼ်းသုင်မၼ်းၶႅပ်ႈ သိူဝ်တူဝ်ၼိုင်ႈ ယူႇၼိူဝ်လႃႇႁႃႉၼႆႉ ဢၼ်ၼႆႉ သိူဝ်ၵတ်ႉသိူဝ်ငၢၼ် ၶိုၼ်းလႅတ်းဢၢၼ် ၸၢင်ႈတူဝ်ယူႇၼိူဝ်လႃႇႁႃႉ ႁၢႆႉၶႅၼ်ႇတွၼ်းၵျႃႉလႄႈ တိုၼ်းႁတ်းတႃႉတႃႇၶဝ်ႈပွႆးတီႈၽူႈၶဝ်ယဝ်ႉ။ သိူဝ်ၼႆႉယူႇၼိူဝ်လႃႇႁႃႉ ၵူၼ်းၶဝ်ၶဝ်ႁဵတ်းၼႆဝႆႉၵၼ်ၼႃႇ။ ၵွပ်ႈၼၼ် ပေႃးပဵၼ်တႆး ငိူၼ်ႈၶႆႈၶိူဝ်းသိူဝ်ၼၼ်ႉ တၵ်းတေလႆႈမေႃယူႇၼိူဝ်လႃႇႁႃႉသုင် ဢၼ်တေမုင်ႈႁၼ်လႆႈ သဵၼ်ႈတၢင်းသၢႆတၢင်း တႃႇၸိူဝ်ႉၸၢတ်ႈၸဝ်ႈၶိူဝ်းၸဝ်ႈၵဝ်ႇ တေၶိုၼ်ႈၼႂ်းၸိုင်ႈႁဝ်း ယဝ်ႉၵေႃႈ ႁႂ်ႈလွတ်ႈပူၼ်ႉတႂ်ႈၵူႈ တုၵ်ႉၶယၢပ်ႇၶုၵ်ႉလူင် ဢၼ်ပိူၼ်ႈမႃးၶီႇလဵၵ်းတဵၵ်းၵိၼ်ႁဝ်းၼၼ်ႉၶႃႈ။ ၵူၺ်းၵႃႈ သင်ၵုမ်ႇပဵၼ်တႆးၶိူဝ်းသိူဝ်ၼႆႉ ႁွင်ႉသႅၼ်ႇသဵင်လင်လၢႆလၢႆ ၼႂ်းၶွၵ်ႈဢၼ်ပိူၼ်ႈၶင်ၼၼ်ႉၶႃႈၼႃႇ ၼင်ႇသိူဝ်ၶမ်ၶွၵ်ႈ ဢၼ်ပိူၼ်ႈပၢႆးၼႄၸွမ်းပရိတ်ႉသၼ်ႇယူႇၼၼ်ႉၶႃႈလႄႈ ယႃႇပေၶႂ်ႈပဵၼ်လႃးလႃးၼႃႇ။ ၸွင်ႇၸႂ်ႈၸိူင်ႉၼၼ်ၶႃႈ။ သိူဝ်လႄႈသိူဝ် ပေႃးဝႃႈတူၺ်းၼႃႇ ပဵၼ်တူဝ်တူဝ် သိူဝ်လႄႈသိူဝ် သိူဝ် သိူဝ် ဝႃႈတူၺ်းမီးၼႂ်းၶွၵ်ႈၼႃႇ ဢၼ်ၼႆႉ မႃးၵေႃႈႁႃတၢင်းၵိၼ်တီႈပိူၼ်ႈ မၼ်းၸၢင်ႈၵူၼ်းၶွၵ်ႈ မၼ်းလႆႈႁၵ်ႉၵၼ်ၵေႃႈ သိူဝ်လႄႈ ၵူၺ်းၵႃႈ မၼ်းပဵၼ်သိူဝ်ၶမ်ၶွၵ်ႈ ၸွင်ႇယႃႇမႃးၼႃႇ သိူဝ်ၶမ်ၶွၵ်ႈ။ ၸင်ႇၼၼ်လႄႈ ၶူးမေႃၶဝ်ၵေႃႈၼႆဝႃႈ ၵႆႉၶိူဝ်းသိူဝ်ၵူႈၵေႃႉ ႁႂ်ႈမေႃၵူၼ်းၵႃႈၸႂ်ၵူႈသေ ၶတ်းသူႈယႃႉလႅဝ် ၶွၵ်ႈဢၼ်ပိူၼ်ႈၶင်ၼၼ်ႉလႄႈ ဝၢၼ်ၵၼ်ႁၵ်ႉၶၢၼ် ၶိုၼ်ႈၼိူဝ်လႃႇႁႃႉ ႁွင်ႉပၢဝ်ႇၶတ်းတႃႉ တႃႇၸိူဝ်ႉၸၢတ်ႈၶိူဝ်းတႆး ယွတ်ႈၼိူဝ်ၵူၼ်းပွႆႇလႆႈသေၵမ်းၼႆ ၵႂၢမ်းမၢၵ်ႇၽႅဝ်ၼႆႉၼႆႉ ၶူးမေႃၶဝ် ဢဝ်ဝႆႉၼႂ်းၶၢဝ်းၼၼ်ႉၼႃႇ။ ၶႂ်ႈၼွၼ်းႁႃႉ။ ၺႃႉဝႃႈယွင်ႈ ၵွင်းမူး လႄႈ ရဝႃႇရႁၢၼ်း ၼိူဝ်ၵၼ်ၼၼ်ႉၼေႃႈ။ ရဝႃႇရႁၢၼ်း တီႈလူႇတၢၼ်းၵႂၢမ်းဝႆႉၼႆႉ ဢၼ်ၼႆႉ သွင်ဢၼ်ၼႆႉ ၶႃႈမႃးသႂ်ႇလွၵ်းၵၼ်မႃးၼိုင်ႈၼႆႉ ၶႃႈၼႆႉတႄႉ တႃႇမိူင်းၼိုင်ႈ လုၵ်ႈၸၢဝ်းၶိူဝ်းၼိုင်ႈဢၼ် တေႁိူဝ်ႈႁိူင်းပိူၵ်ႇသႂ်ႇၼႆႉ ပိုၼ်းလိၼ်မိူင်း လိၵ်ႈလၢႆး ၽိတ်ႉၼႄလႄႈ ၸၢဝ်းလိၼ်ယၢမ်းၵုမ်ႇၵိုမ်းမၼ်းၶႃႈ။ ပေႃးဢမ်ႇမီးဢၼ်ၼႆႉ ၸၢင်ႈဝႃႈ ႁွင်ႉဝႃႈ မိူင်းလူႇၼေႃႈ လူဝ်ႇလႆႈမီးဢၼ်ၼၼ်ႉၵေႃႈ ပိုၼ်းမၼ်းၼေႃႈ လိၼ်မိူင်း ယဝ်ႉၵေႃႈ ၽိတ်ႉၼႄ ၽိတ်ႉၼႄလႄႈ လိၵ်ႈလၢႆး ယဝ်ႉၵေႃႈ ၸၢဝ်းလိၼ်ယၢမ်းၵုမ်ႇၵိုမ်း ဢၼ်ၼႆႉ သႃႇသၼႃႇၶႃႈၵွၼ်ႇ။ တၵ်းတေလႆႈဢဵၼ်ႁႅင်းယႂ်ႇဝႆႉၵွၼ်ႇ။ ၸင်ႇတေတဵမ်ထူၼ်ႈလႆႈ။ ၼႂ်းမိူင်းတႆးၼႆႉ သႃႇသၼႃႇ လွင်ႈယူႇယမ်ပိူင်ၵိုဝ်းမၼ်း မီးဝႆႉႁင်းၶေႃလႄႈ ဢဵၼ်ႁႅင်းယႂ်ႇမႃး ၸိူဝ်းပၢၼ်လႂ်ၼႆႉ လူတူၺ်းဢဝ် ၼႂ်းၵႂၢမ်းမွၵ်ႇဢၼ်သွင်ၶေႃႈၼႆႉၵေႃႈ ႁူႉၶႃႈ။ ၵူၼ်းလုၵ်ႈဢွၼ်ႇႁဝ်းၶႃႈ လႆႈသႂ်ႇဝႆႉၼေႃႈ။ ၸဝ်ႈၶူးမေႃၶဝ် လႆႈႁူႉလႆႈသႂ်ႇဝႆႉ။ ၵွပ်ႈၼႆ ဝႃႈမၼ်း သႃႇသၼႃႇ ႁိူင်းပိူင်းသႂ် ထိုင်ဝၼ်းမိူဝ်ႈၼႆႉၶႃႈ။ ဢၼ်ၼႆႉၵေႃႈပဵၼ် သႃႇသၼႃႇ လႄႈ လိၵ်ႈလၢႆး ၼိုင်ႈတၢင်း ဢၼ်ၼႆႉၶႃႈ မီးဝႆႉတႃႇသေႇ။ ဢၼ်ၼႆႉ ၶူးမေႃၶဝ် ၶႂ်ႈပိူင်ႈၼႆ ဢၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ပူၼ်ႉမႃး 60 ပီပၢႆၼႆႉ သႃႇသၼႃႇႁဝ်းၶႃႈ တၢၼ်ႇလီႁိုဝ်ၶႃႈၼႆႉၶႃႈ။ ၼႆႉ ၶိုဝ်းဝႃႈ လႆႈၺႃးတိတ်းၵဵဝ်ႇၵူႈၽၢႆႇၼႃႇ။ ပေႃးသႃႇသၼႃႇဝွတ်ႈၵေႃႈ ဝွတ်ႈဝွတ်ႈၶႃႈ။ သႃႇ ပဵၼ်ၽြႃးပွင်ႇၸႂ်လႄႈ သင်ႇၶႃႇ ဝႃႈၼႆ မၼ်းဢမ်ႇၸႂ်ႈဝႃႈ မၼ်းပဵၼ်သင်ႇၶႃႇၸဝ်ႈၼႆၶႃႈ။ သင်ႇၶႃႇၼႆႉ မၼ်းပဵၼ်တူင်ႇဝူင်းၶႃႈ။ သင်ႇၶႃႇၼႆႉ မၼ်းတေလႆႈမီးပႃး ၵူၼ်းလူႇသွမ်းတၵႃႇ ၵူၼ်းဝၢၼ်ႈ ယဝ်ႉၵေႃႈ ၸဝ်ႈသြႃႇၶဝ် ဢၼ်ၼၼ်ႉ မီးႁႆႈမီးၼႃး ဢၼ်ပဵၼ်တူင်ႇဝူင်းၼႆႉ တူင်ႇဝူင်းၼႆႉ ႁွင်ႉဝႃႈသင်ႇၶႃႇ ဢၼ်ၼၼ်ႉ ဢၼ်ၶႃႈလႆႈ လဵပ်ႈႁဵၼ်းၶႃႈ။ သင်ႇၶႃႇၸဝ်ႈၶဝ်ၵေႃႈ မီးသင်ႇၶႃႇလၢႆလၢႆ ၵူၺ်းၵေႃႈ မီးၵူၼ်းဝၢၼ်ႈ ၼၢႆးသွမ်း ၵူၼ်းဝၢၼ်ႈ ၵူၼ်းမႃးလူႇသွမ်း ၵၢပ်ႈသွမ်းသွင်ၼႆႉ ၸၢင်ႈပဵၼ်လႆႈၶႃႈ။ မီးလႆႈၶႃႈ။ ဢေႃႈ သင်ႇၶႃႇၼႆႉ ပဵၼ်တူင်ႇဝူင်း ဢၼ်ၼႆႉလႄႈ တၢၼ်ႇလီႁိူဝ်းပိူင်းသႂ်မႃး ဢမ်ႇလႆႈႁိူဝ်းပိူင်းသႂ်မႃး ဢႃႈၼေႃႈ။ မႆႉယွင်ႇလႄႈ ဝႃႈၸွမ်းတႆးႁဝ်းၶႃႈ တိုၵ်ႉလႆႈထုၵ်ႇပဵၼ်ယိူဝ်ႇ ၶွင်ၸဝ်ႈဢႃႇၼႃႇသိုၵ်းၶဝ် ယႃႉလဵၼ်ႈဢဝ်မၢၵ်ႇၵွင်ႈပွႆႇ လဵၼ်ႈသႂ်ႇႁူဝ်မႃးတႄႉ ႁဝ်းၶႃႈတၶၼ် ဝၼ်းမိူဝ်ႈၼႆႉၶႃႈ။ ဢၼ်ၼႆႉလႄႈ ႁဝ်းၶႃႈယႃႇပေလိုမ်းၼႆ ဢၼ်ၼႆႉ ၶူးမေႃၶဝ်ၶဵၼ်ဝႆႉၼႃႇ။ ၸွင်ႇၸႂ်ႈၶႃႈ ပႆႇလႆႈထုၵ်ႇ ၸွင်ႇတႆးႁဝ်းဝႃႈ ပႆႇလႆႈထုၵ်ႇၵွၼ်ႇလႅဝ်ႉ မၢင်တီႈ မၢင်တီႈ ပေႃးပဵၼ်ပၢင်မႃး ယင်းတေၸၢင်ႈလႆႈမႆႈၸႂ်ၵူဝ်မႃး သုမ်ႉတိူဝ်ႉ ဝတ်ႉဝႃးဝိႁၢရ် ၸွင်ႇႁဝ်းတေလႆႈလူႉၵွႆၵွႆၼေႃႈ။ ဢၼ်ၼႆႉ ပၢင်သိုၵ်း ပၢင်သိုၵ်းပႆႇယဵၼ်ၶႃႈ ၼႂ်းမိူင်းႁဝ်း ဢၼ်ၼႆႉ ဢၼ်ၵေႃႈလႆႈပွင်ႇၸႂ်ၼႃႇ။ တႃႇဝႃႈတဝ်ႇ ယူႇၵႂႃႇႁဵတ်းၶၢႆး ၼမ်မႃး 19 တူဝ်ၵေႃႈလႆႈ ႁဵတ်းမႃး တႃႇယဝ်ႉ သွင်တူဝ်ယဝ်ႉ လႆႈၵၼ်။ မိူင်းတႆးၼႆႉ ပဵၼ်ဢၼ်တီႈယူႇသဝ်းၽင်ၵိၼ် ၸဵမ် ဢဝ်ၸဵမ်ၽိူတ်ႇၶိူဝ်းပႃႇလွႆ ၵုမ်ႇၵူႈတဵမ်တၼ်းသဵင်ႈတႃႇ ၼင်ႇပဵၼ်ၼမ်ႉၼွင်သူၼ်ၶၢႆးလူင်ၶဝ်ၵေႃႈ မီးၼႂ်းထႅဝ်ၵႂၢမ်းဝႃႈဢၼ်ၼႆႉ ပၢႆးလၢတ်ႈၼႄဝႆႉၶႃႈ။ တူၺ်းဢဝ်ၼွင်လူင် ႁႂ်ႈ ဢိၵ်ႇလူၺ်ႈ မိူင်းထုင်ႉၵူင်း ဢၼ်လႆႈယူႇၼိူဝ်လိၼ် 6 လိူၼ် ယူႇၼႂ်းၼမ်ႉ 6 လိူၼ် ယူႇၼိူဝ်ၼမ်ႉၶႃႈ ယူႇၼိူဝ်ၼမ်ႉ 6 လိူၼ် ယူႇၼိူဝ်လိၼ် 6 လိူၼ် ၼၼ်ႉတူၺ်းၵေႃႈ ႁဝ်းၵေႃႈတေပွင်ႇၸႂ်လႆႈယူႇ။ တႃႇဝႃႈ တဝ်ႇတီႈယူႇၵဝ်ႇႁိမ်းၶၢႆး မၼ်းပဵၼ်ၶၢႆးလူင်ၶႃႈ ၵူင်းၼႆႉ ၶႃႈ ၶႃႈႁၼ် ၶႃႈပွင်ႇၸႂ်ၶႃႈၼႃႇ။ ပေႃးမိူဝ်ႈလဵဝ်ၼႆႉ ၶၢဝ်းၼႆႉ ၶဝ်လႆႈယူႇၼႂ်းၵွင်းၶႃႈ ၶဝ်လႆႈၽုၵ်ႇသွမ်ႈဝႆႉလႄႈ ပေႃးၶၢဝ်းၽူၼ်ႁႅင်းႁႅင်းမႃးၼႆႉ ၵူၼ်းၶဝ် ၼမ်ႉတဵမ်ဝႆႉ တၢင်းဝၢၼ်ႈ တၢင်းၽုၵ်ႇသူၼ်ၼႃႇၶႃႈ။ ပေႃးၸိူင်ႉၼၼ်ၼႆႉ ဢၼ်ၼႂ်းၵမ်ႇၽႃႇၼႆႉ ဢၼ်ယူႇၼိူဝ်လိၼ် 6 လိူၼ် ယူႇၼႂ်းၵွင်း 6 လိူၼ်ၼႆႉ ၸင်ႇၶႃႈ လဵပ်ႈႁဵၼ်းမႃးလႄႈ ၶႃႈပႆႇႁၼ်ၼမ် ၸိူဝ်းတီႈၶႃႈ။ ဢၼ်ၼႆႉ ၶႂ်ႈဝႃႈ မိူင်းတႆးၼႆႉ လၢၵ်ႇလၢႆးတႄႉတႄႉ။ ၵူၺ်းၵႃႈ ဢမ်ႇႁိုင်မိူဝ်းၼႃႈၼႆႉ ၸဝ်ႈတိုၼ်းလၢင်းမၢၵ်ႈမီးလူင် မိူင်းပိူၼ်ႈ တေၶုတ်းႁႄႈတီႈႁူဝ်ၼမ်ႉၶူင်းၼႆၶႃႈ။ တေၶုတ်းသၢႆၼမ်ႉ ဢၼ်လႆလူင်းၼၼ်ႉလႄႈ တေပဵၼ်ၽေး မဵဝ်းၼမ်ႉၵွင်ႉၵူႇၼဝ်ႈ တေလူင်းသႂ်ႇၼႂ်းထုင်ႉၵူင်း တေႁဵတ်းႁႂ်ႈၼမ်ႉယိုင်ႈလွင်း တႃႇသေႇၶႃႈ ပဵၼ်မီး 6 လိူၼ် ၼိူဝ်ၵွင်း ၼိူဝ်ၼမ်ႉႁႃႉ လီဢွၼ်ၵၼ်ၶၢမ်ႈတူၺ်းသေ ၵႃႈႁဝ်းၶႃႈ တေလႆႈဢွၼ်ၵၼ် သၢၼ်ၶတ်းတေႃႇသူႈပႃးၵႂႃႇ လွင်ႈဢၼ်တေတုမ်ႉတိူဝ်ႉယႃႉလႅဝ် ၸိုင်ႈတိုၼ်းသၽႃႇဝမိူင်းတႆးၼႆႉ ၵူႈဢၼ်ဢၼ်ၶႃႈ။ ၵေႃႈလဵဝ်ၼႆႉ ၽႅၼ်ၵၢၼ်လူင်းတိုၼ်းမႃးဢႃႈ မိူင်းထုင်ႉၵူင်းႁၢင်ႈလီ မိူင်းတႆးၼွင် ႁႃႈ ႁႃႈယၢမ်းမိူင်းတႆးၵေႃႈ မိူဝ်ႈၼၼ်ႉ တေလႅၵ်ႈလၢႆႈၵႂၢႆးလၢႆၵႂႃႇၼႆႉ ဢၼ်ၼႆႉ ႁဝ်းၶႃႈၶိုၼ်းလီၽၢင်ၼႆႉ ၵႂႃႇလႆႈၶိုၼ်း ဢၼ်ၶူးမေႃၶဝ် ပၢႆးၼိူဝ်ၼႃႇ။ ၸင်ႇဢၼ်ၼၼ်ႉ ၶႃႈဝႃႈၶႆႈ ၼႆႉတႄႉ မီးတင်းလွင်ႈၵွင်ႉႁွင်ႈၼႃႈႁိူၼ်းတႆးဢၼ်ၼိုင်ႈၼႃႇၶႃႈ။ ပေႃးဝၼ်းတူၺ်းၼႆ ၶႃႈဝႃႈၶႆႈ တမ်းယႂ်ႇဝႆႉသၢမ်မႃႉ ဢၼ်ၼႆႉ တမ်းယႂ်ႇသၢမ်မႃႉ မၼ်းၶႆႈလႆႈဝႃႈ ႁိူၼ်းၵေႃႉလဵဝ် ၶႆႈလႆႈသၢမ်မႃႉဝႃႈ ႁူႉၵႃႈဝႃႈ ၶႆႈၶႆႈၵၼ်လႄႈ လႆႈႁႂ်ႈဝႃႈ ၼႃႈႁိူၼ်းပိူၼ်ႈၵိၼ်ဢၼ်ၼိုင်ႈၼႃႇၶႃႈ။ မၼ်းၶႆႈၼႄဝႃႈ မီးပီႈၼွင်ႉသၢမ်ၵေႃႉ ၸႂ်ႉၶႆႈသၢမ်မႃႉ ၽွမ်ႉၵၼ်ႁဵတ်းၵၢၼ်ငၢၼ်းၸွမ်းၵၼ်။ ဢၼ်ၼႆႉ မေႃတႆးႁဝ်းၵေႃႈ ၶႆႈၼႄဝႃႈ ၵၢၼ်တႆးႁဝ်းသၢမ်ၵေႃႉပီႈၼွင်ႉ ၽိတ်းၵၼ်ၵၼ်ၼႃႇ။ ဢမ်ႇမီးၵဝ်မႆႈၶီႇ ဢမ်ႇမီးၵဝ်မႆႈၶီႇၵႄႉ သူၺ်ႇၼိင်ႈၵၼ် ႁဵတ်းၵၢၼ်ပဵင်းပဵင်းၽွမ်ႉသဵင်ၵၼ်ၼႆ မိူၼ်ၼၼ်ဝႆႉလႄႈၶႃႈၼႃႇ။ ဢၼ်ၶႃႈဝႃႈ ၶႆႈတမ်းယႂ်ႇဝႆႉသၢမ်မႃႉ ၶႃႈဝူၼ်ႉၼႆၸိုင်ၼႃႇ။ သင်ဝႃႈ ၵႂၢမ်းမၢၵ်ႇထႅဝ်ၼႆႉ မိူၼ်ၼင်ႇဝႃႈ လၢတ်ႈၼႄဝႃႈ တႆးႁဝ်းၶႃႈ တႃႇတေပဵၼ်လၢႆမူႇလၢႆၸုမ်း တၵ်းတေလႆႈၶဝ်ႈဢွၵ်ႇသၢၼ်မိုဝ်းၽွမ်ႉပဵင်း ႁူမ်ႈသၢင်ႈႁဵတ်းၵၢၼ် သႅမ်ယႂ်ႇၵူမ်ၵဵဝ်ႇၵၼ်ၵႂႃႇၼႆၵေႃႈ မိူၼ်ၼၼ်ဝႆႉၶႃႈယဝ်ႉ။ ၵေႃႈဝႃႈ ၶႃႈဝႃႈၶႆႈ တမ်းယႂ်ႇဝႆႉသၢမ်မႃႉ ၼၼ်ႉၸႂ်ႈလႄႈဝႃႈ ၶႃႈယွၼ်းၶႆႈ တမ်းယႂ်ႇဝႆႉၼိုင်ႈမၢၵ်ႇ ဝႃႈၼႃႇ ဝူၼ်ႉၶႃႈ ၶူးမေႃၵေႃႈလႆႈဝူၼ်ႉၶႃႈ ၶႂ်ႈႁႂ်ႈတႆးႁဝ်းၶႃႈ ၽွမ်ႉသဵင်ပဵင်းပၢၵ်ႇၵၼ်။ ၵွပ်ႈၼၼ် ဝၼ်းမိူဝ်းၼႃႈၼႆႉ ႁဝ်းၵေႃႈတေၽွမ်ႉၵၼ်ဝႃႈ ၽွမ်ႉၶႃႈ။ ဢိူဝ်ႈ ၵေႃႈလႃႈၼႃႇ ၽွမ်ႉၶႃႈ ၽွမ်ႉၶႃႈ ယွၼ်းသဵင်တူပ်းမိုဝ်းၶႃႈ။ တေယဝ်ႉၶႃႈၼေႃႈ ပေႃးဝႃႈငၢႆႈငၢႆႈ ၼႃႇဝႃႇလူႇ ဢၼ်ၼႆႉ ပွင်ႇဝႃႈ ၵူၼ်းဢၼ်ဢမ်ႇၽတ်းလၢတ်ႈ ပုၵ်ႇပၢင်ႇလူၵ်ႈလႅဝ်း သင်ထိုင်ၸွမ်းၸွၵ်းၸွမ်းၸဵင်ႇ တီႈဢမ်ႇၶဝ်ႈတီႈတၢင်းၵၢၼ် ၸင်ႇၵွႆႈႁႃလၢတ်ႈ မၼ်းတိုၼ်းမိူၼ်ၼူဝႆႉ။ ၸဝ်ႈယၢမ်ႈယၢမ်ႈဝႃႈၸိူင်ႉၼၼ် ၶဝ်ၸုမ်းၼၼ်ႉၼႃႇ ၶဝ်ၸုမ်းၼႆႉၼႃႇ ဢၢႆႈၼႆႉၼႆႉ ဢၢႆႈၼႆႉၼႆႉ ၼႃႇဝႃႇလူႇ ပဵၼ်ၼူႁႃႉ ပဵၼ်သိူဝ် ဢဝ် ပဵၼ်သိူဝ်ၼႃႇ ယႃႇပေၶႂ်ႈပဵၼ် ၼွင်ႉၼူႁဝ်းၶဝ် တႆးၵေႃႉၶဝ် ယႃႇပေၶႂ်ႈပဵၼ် ၼႃႇဝႃႇလူႇ မေႃၸုမ်းၸုမ်းၸွမ်းၸွမ်း လူလႆႈတူဝ်လဵၵ်ႉလႄႈၵေႃႈ လူပၢင်ၸိူဝ်းၼႆႉ မီးၸၢတ်ႈလႂ်ၼေႃႈ လူယႂ်ႇတူဝ်လူင်ဢႃႈၼႃႇ။ ဢၼ်ၼႆႉ ၵူႈမေႃၶဝ်လႃႈလီၼႄဝႆႉၼႆၼႃႇ။ ပေႃးဝႃႈၶႂ်ႈပဵၼ်လူ ၶႂ်ႈပဵၼ်သိူဝ်ၼႆ ၸင်ႇဝႃႈၼၼ်လႄႈ ၶႂ်ႈႁႂ်ႈပဵၼ်ၵူၼ်းပေႃး ၶႂ်ႈပဵၼ်ၵူၼ်းၸၼ်ႉသုင်တႄႉတႄႉ ၶႂ်ႈပဵၼ်ၵူၼ်းၶၢၼ်သုင်တႄႉတႄႉ တေလႆႈဝႄႈလၢႆးလၢတ်ႈမိူၼ်ၼူ ဢၼ်မေႃၸူႇၸူႇၸွမ်းၸွမ်းဢေႇ တၵ်းတေလႆႈႁတ်းႁၢၼ်ၵုတ်ႇၵူဝ် လၢတ်ႈၶၢၼ်မိူၼ်သိူဝ်မေႃႈၼၼ်ႉၶႃႈ။ သူလႆႈတိုၼ်းလီ ယူႇလႆႈႁဵတ်း လႆႈထတ်းသၢင်သေၵမ်း။ ၸႃႉဝႆႉ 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 ပေႃးမိူဝ်ႈၸဝ်ႈ မိူဝ်ႈၸဝ်ႈၸွမ်း မိူၼ်ၼင်ႇၼူမေႃၸူႇၸူႇၸွမ်းၸွမ်း ဢၼ်ၼႆႉ ၶူးမေႃၶဝ် လႆႈပိၺ်ႇၺႃႇလႆႈလႄႈၶႃႈ ၼၼ်ႉၼႆၶႃႈၼေႃႈ။ ပႃႉဝႃႈပႃ ၵူၼ်းၼုမ်ႇၶဝ် ၸိူဝ်းမိူၼ်ပႃ လႄႇလူၺ်ႈႁႃၵိၼ်ယူႇ ၸွမ်းၼမ်ႉတိုၼ်ႈၼၼ်ႉ ႁဝ်းၶႃႈၵူၼ်းၼုမ်ႇၼႆႉ မိူၼ်ပႃဝႃႈ ၶမ်ႈမေႃလူၺ်ႈလိုၵ်ႉ လူၺ်ႈၼမ်ႉတိုၼ်ႈၶႃႈၼႃႇ လႄႇႁႃၸိမ်းမဵဝ်း ၸိမ်းမဵဝ်း လႄႇႁႃၵိၼ်ယူႇၶႃႈၼႃႇ။ ႁဝ်းလႆႈၵႂၢင်ႈၶႃႈ ပိူဝ်ႈသင်လႃႇၼႆ ၵူၼ်းၼုမ်ႇၵႃႈပၢၼ်ၸိူင်ႉၼႆ ပိူၼ်ႈမဵတ်ႉဝႆႉၶႃႈ ပိူၼ်ႈသႂ်ႇဝႆႉ ၼႂ်းယိူဝ်ႇပိူၼ်ႈၼၼ်ႉ ပိူၼ်ႈသႂ်ႇၵွင်ႈၶႃႈ။ မၼ်းမီးၼမ်ၼႃႇၶႃႈ ၵွင်ႈၼႃႇ ယိူဝ်ႇၼင်ႇပဵၼ် ယႃႈၽိၼ်ႇ ယႃႈမႃႉ ၸိူဝ်းၼႆႉ ၽေးလိူင်ႇမႃးၶႃႈ။ ဢၼ်ၼႆႉမၼ်းပဵၼ်ယိူဝ်ႇၶႃႈ။ ၵူၼ်းၼုမ်ႇႁဝ်းၶဝ်ၵေႃႈ ပဵၼ်ပႃလႄႇလူၺ်ႈႁႃၵိၼ်ယိူဝ်ႇၼႆ ႁဝ်းလူဝ်ႇလႆႈသၢင်ႈသတိဝႃႈ ယႃႇပေၵႂႃႇႁႂ်ႈမၼ်းၺႃးယိူဝ်ႇ ဢၼ်ပိူၼ်ႈမဵတ်ႉဝႆႉၼၼ်ႉသေၵမ်း။ ဢၼ်ၼႆႉ ပိူၼ်ႈတွပ်ႇသႂ်ႇဝႆႉၵမ်းလဵဝ်ၶႃႈ။ ၶႃႈလႆႈယူႇတင်းသႅၼ်ဝီၶႃႈၼႃႇ။ ၵေႃႈၼႆႉၵေႃႈ တေမႃးလႄႈ မႃးဝႃႈမႃး တူဝ်ၸႃႉမီး သႅၼ်ဝီၼႆႉၼႃႇ။ ႁူႉၶႃႈ မႃးမိူဝ်ႈၵွၼ်ႇၼႆႉ မႃးတေႃႈလဵဝ်တႄႉၵေႃႈ ၵေႃႈၼၼ်ႉဝႃႈ ၶႃႈၶႂ်ႈဝႃႈၼၼ်။ ပေႃးၸိူင်ႉၼၼ်ၼႆ ၵူၼ်းသႅၼ်ဝီ သႅၼ်ဝီမီး မႃးဝႃႈမႃး တူဝ်ၸႃႉမီးၵူႈတီႈဢႃႈ လဵဝ် ယူႇၸမ်လူၺ်ႈ။ ၵမ်းၼႆႉ ၽႃႉဝႃႈ ပိူင်ၵွမ်ႉလုၵ်ႈ ၸိုင်ႈႁဵတ်းႁူင်းၼႆၶႃႈ။ ဢၼ်ၼႆႉၵေႃႈ မၼ်းပဵၼ်ၵႂၢမ်းထႄႇတႆးႁဝ်း ၽွမ်ႉၵၼ် ၽွမ်ႉႁူမ်ႈသၢင်ႈၵၼ် ႁႂ်ႈမၼ်း ယႃႇၵဝ်းၵၼ် ယႃႇယႃႉၵၼ် ႁႂ်ႈမၼ်းပဵၼ်ႁူင်းၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၵွၼ်ႇတေပွၵ်ႈၼႆႉၶႃႈ။ မႃႉဝႃႈမႄႈ သွၼ်ႁဵတ်းၼႄလုၵ်ႈလၢင်း ၼႆၵေႃႈ မႄႈတႆးႁဝ်းၶႃႈ တေႃႈလဵဝ် ဢၼ်ၵိူတ်ႇလဵင်ႉလုၵ်ႈတႆးမႃးတင်းၼမ်ၵေႃႈ တိုၼ်းမီးပုၼ်ႈၽွၼ်းယႂ်ႇလူင် တႃႇသွၼ်ႁႄႉဢွၼ်ႇ ႁႂ်ႈလၵ်းလႅမ်သႅမ်တႃ ႁႂ်ႈႁိၼ်ငႄႈ ႁႂ်ႈႁူႉလိၵ်ႈႁူႉလၢႆးၵၢင် ဢၼ်ၼႆႉ ယႃႇႁႂ်ႈမၼ်းတိုၵ်ႉၶႃႈၼႆၶႃႈလူး မႄႈတႆးဝႃႈ တေႃႈလဵဝ်ၼႆႉ လူဝ်ႇလၵ်းလႅမ် လူဝ်ႇၵတ်းတိၵ်း လူဝ်ႇလႆႈပွႆႇ ယႃႇပေတိုၵ်ႉၽွင်ႈၼၼ်ႉဝႆႉ။ ၶူးမေႃၵေႃႈ ၶႂ်ႈလၢတ်ႈၼႆဝႃႈ မႄႈၵူၼ်းမိူဝ်ႈၼႆႉ တေလႆႈသင်ႇသွၼ်ပႃးလုၵ်ႈႁဝ်း ႁႂ်ႈမေႃႁပ်ႉတူဝ်ၸၢတ်ႈတႆး ႁႂ်ႈမေႃၵႅတ်ႇၶႄဝၢၼ်ႈမိူင်းတႆး ႁႂ်ႈမေႃပူၵ်းပွင်တူင်ႇဝူင်းၵူၼ်းတႆး။ ၶိူင်ႈပိူင်ၶိူင်ႈၵူၼ်းႁဝ်းႁႃႈယိူင်ႈ မိူဝ်ႈၵႆႈ ၸိူင်ႉၼင်ႇ ပိုၼ်းဝႃႈလိၼ် မိူင်းဝႃႈသႃႇသၼႃႇဝႃႈၸိူဝ်းၼႆႉ ႁႂ်ႈမၼ်းၶိုၼ်ႈမႃးၼႆႉ မႄႈတႆးသႂ်ႇပၼ်ႁႅင်းၼႆၶႃႈလူး။ သွၼ်ပၼ်လုၵ်ႈႁဝ်းၼႆႉၶႃႈၼႃႇ။ မၢင်ၸိူဝ်းတေႃႈလဵဝ်ၼႆႉ တၵ်းတၵ်း ၸွင်ႇပဵၼ်ႁႃႈပီၼႃႇ ႁႂ်ႈလႆႈၼႃႇ တေလႆႈၼႃႇ တေလႆႈ သွၼ်မႄႈတႆးႁဝ်းၶႃႈ ၸွင်ႇတေသွၼ်ၵိၼ်ၵႄႈႁႅမ်တႃႇ သွၼ်တႃႇႁပ်ႉၸိူဝ်ႉၸၢတ်ႈတႆးၼႆႉ ၸွင်ႇတေသွၼ်လႆႈၶႃႈႁိုဝ်။ ယိၼ်းၸူမ်းလႄႈၶႃႈ ယိၼ်းၸူမ်းလႄႈၶႃႈ။ ယႃႇဝႃႈယုင်ႈ ၼႆႉတႄႉ ၵေႃႈႁူႉတႄႉ ၵွႆးၶႃႈ။ ယုင်ႈၼႆႉ မၼ်းပဵၼ်ယဝ်ႉဢႃႈ။ ယုင်ႈၸုပ်ႇလူတ်ႉၼႃႇ ႁဝ်းၶႃႈ ၵၢင်သုတ်းမႃးထိုင်ၼႃႇၶႃႈလူး ပိူၼ်ႈမႃးၸုပ်ႇလူတ်ႉႁဝ်းဝႃႈလႆႈၶႃႈၼႃႇ။ ဢၼ်ၼႆႉ ၽူႈမေႃၶဝ် လႃႈလီႈလႃႈဝႆႉၼႆၶႃႈၼႃႇ။ ယႃႇဝႃႈယုင်ႈ ၵၢင်သုတ်းမီးထိုင်လွတ်ႈ မဵဝ်းမၵ်ႉဢၢႆတူႇဢၢႆၶဵဝ် မဵဝ်းမၵ်ႉလိူတ်ႈလူယုင်ႈၼႆႉ တႆးမီးၵႃႈလႂ်ဝႃႈလႆႈၵႂႃႇ ၸိူဝ်းၼႆႉၶႃႈ။ တေႃႈၼၼ်ႉ ႁဝ်းၶႃႈတေလႆႈၵႅတ်ႇၶႄႁႄႉၵင်ႈဝႆႉ ၼင်ႇႁိုဝ်ပိူၼ်ႈပေႃးတေမႃးၸုပ်ႇၵိၼ်လိူတ်ႈႁဝ်း ၼင်ႇႁိုဝ်ၸိူဝ်ႉၶိူဝ်းပိူၼ်ႈပေႃးတေမႃးပေႉၵိၼ်ႁဝ်းၼႆႉ ၽူႈမေႃၶဝ်ဝႃႈ လူဝ်ႇလႆႈႁႄႉၵင်ႈဝႆႉ လူဝ်ႇလႆႈႁႄႉၵူႈ။ ႁဝ်းၶႃႈမီးလုၵ်ႈယိင်းလုၵ်ႈၸၢႆး ဢွၼ်ႇႁၢႆႉၸၢႆးယိင်းတႆးၼႆႉၵေႃႈ ယႃႇပေႁႂ်ႈပေႃးလႆႈၵူပ်ႉၵူႈၵႂႃႇတင်းပိူၼ်ႈ ယႃႇႁႂ်ႈပေႃးလႆႈပဵၼ် တၢင်ႇၶိူဝ်းၵႂႃႇၼႆ ႁဝ်းၶႃႈတေလႆႈၵႅတ်ႇၶႄႁႄႉၵင်ႈဝႆႉၵမ်းလဵဝ်ၼႆ ငၢႆႈငၢႆႈဝႆႉၶႃႈၼႆႉ ၸဝ်ႈၽူႈမေႃၶဝ်သႂ်ႇဝႆႉၶႃႈၼေႃႈ။ လႃႈဝႃႈလေႃႉ ႁေႃႈၵႂႃႇတေႃႉၶူဝ်းသူၼ်လႄႈ ဝႃႈဝႃႈဝူၼ်ႉႁူဝ်တေႃႉၶူဝ်းၵႂႃႇၵႂႃႇၼႆလႄႈ ၶႃႈမႃးႁၼ်ဝႃႈ တႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်မိူဝ်ႈၵွၼ်ႇ ဢၼ်ၼႆႉၵေႃႈ ၼေႃႈ မႄႈၽူႈၶိူဝ်းသႅၼ်ၼၢင်းၽႃၵေႃႈ ယၢမ်ႈတႅမ်ႈယၢမ်ႈလၢတ်ႈမႃးၶႃႈ။ မေႃၽုၵ်ႇမေႃသွမ်ႈ မေႃဢွၼ်သတ်း ယဵၼ်ႇငႄႈၶႃႈ။ ၸႂ်ႉဝူဝ်းၸႂ်ႉၵႂၢႆးမႃးၼႆႉ ၼႂ်းၵမ်ႇၽႃႇၼႆႉ တႆးၵေႃႈပဵၼ်ၵူၼ်းတီႈဢၼ်ၶႃႈၼႃႇ။ ၼႃႇၼႆႉ သတ်းတေလႆႈၽိုၵ်းဝူဝ်းၸိူင်ႉႁိုဝ် တေလႆႈၽိုၵ်းၵႂၢႆးၸိူင်ႉႁိုဝ်ၼႆၶႃႈၼႃႇ။ မၢင်ၸိူဝ်းၼႆႉ ၵူၼ်းလဵင်ႉၵႂၢႆး ၶၢင်ႈလဵၵ်ႉၶႃႈ ယႃႇပေၶၢင်ႈလဵၵ်ႉၶႃႈ ပဵၼ်ပိၺ်ႇၺႃႇၶႃႈ။ ၵႂၢႆးႁၢႆၵႂႃႇ ၵႂၢႆးၼႆႉ မီး 100 တူဝ် မီး 10 တူဝ် 20 တူဝ် ၼၼ်ႉၼႃႇ ပဵၼ်ၵႂၢႆးၶဝ် တူဝ်လႂ်ၶဝ်ႁူႉၶႃႈ။ ၵူၼ်းလဵင်ႉၵႂၢႆးၼႆႉ မၼ်းမီးပိၺ်ႇၺႃႇလႆႈၶႃႈ။ ပေႃးဝႃႈတေၶိုၼ်ႈၼွၵ်ႈ ၼွၵ်ႈ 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 ၶိုၼ်ႈၸိူင်ႉႁိုဝ် ဢၼ်ၼႆႉ လႆႈၵႂႃႇၶိုၼ်ႈလႆႈၶႃႈ။ ၵႂၢႆးၼႆႉ ပေႃးမၼ်းႁူႉၶႃႈၼႃႇ တေလႆႈယိပ်းၵႃႈလႂ်ၼႆႉ ဢၼ်ၼႆႉပဵၼ်ပိၺ်ႇၺႃႇၶႃႈ။ တႆးႁဝ်းၶႃႈ မိူဝ်ႈၼၼ်ႉ မေႃပိၺ်ႇၺႃႇၸိူဝ်းၼႆႉမႃးၶႃႈ။ ပေႃးၵႃႈပိၺ်ႇၺႃႇၸိူဝ်းၼၼ်ႉ မၼ်းလႅၵ်ႈလၢႆႈၶိုၼ်ႈယႂ်ႇမႃး ထိုင်ပၢၼ်ၼႆႉ ၶဝ်ၶိုၼ်ႈမေႃဢဝ်ၸႂ်ၸၢင်ႈၵၼ်လႄႈ လွင်ႈယုပ်ႈယွမ်းမၼ်း တေမီးၸၢင်ႈၼၼ်ၼၼ်ႉၶႃႈ။ တႄႇဝႃႈ ဢၼ်ၼႆႉ ဝႃႈဝူဝ်းဢႃႈ ပေႃးၵႂႃႇတေႃႇၵူၼ်းသူၼ်ဢႃႈ ၵႂႃႇၵၢတ်ႇဢႃႈ ၵၢတ်ႇ 5 ဝၼ်းၼိုင်ႈပွၵ်ႈၼႆႉၵေႃႈ ပဵၼ်တႆးႁဝ်းၶႃႈ ဢၼ်ၼႆႉမႃးၶႃႈ။ ဢၼ်ၼႆႉ လဵဝ် ၵူၼ်းၸိူဝ်းၼႆႉၶႃႈၼႃႇ။ တႄႇဝႃႈ ဢၼ်ၼႆႉ လႆႈႁူႉဢႃႈၼႃႇ ၶဝ်ၵူဝ်ၶူင်သၢင်ႈ တႄႇဝႃႈ ၵူၼ်းမိူဝ်ႈၵွၼ်ႇၼႆႉ ၵူၼ်းၶဝ်ႁူႉဢႃႈၼၼ်ႉလႄႈၶႃႈ တၢင်းၵူၼ်းၶဝ်လွတ်ႈလႅဝ်းၶႃႈ ၶဝ်ယူႇလႄႈ ပၼ်ႇၼႃႇၸဝ်ႈၶႃႈ ပၼ်ႇတႆးၸဝ်ႈၶႃႈၼႃႇၶႃႈ။ တႄႇဝႃႈ ဢၼ်ၼႆႉၵေႃႈ ပဵၼ်လွင်ႈ လီလႆႈယွင်ႈယေႃးဢၼ်ၼိုင်ႈၼႆၶႃႈၼေႃႈ။ ၸဝ်ႈႁႃႉၶႃႈၼႃႇ။ ႁႃႉဝႃႈမိူဝ်း ဝၢႆႇလႄႈမိူဝ်း ၶၢမ်ႈတႃႇ ပေႃးဝႃႈ ၵူၼ်းမိူင်းတႆးႁဝ်းၶႃႈ ဝၼ်းမိူဝ်ႈၼႆႉ မိူၼ်ၼင်ႇလႆႈၶီႇႁိူဝ်းလမ်းၼိုင်ႈဝႆႉၶႃႈ ဢဝ်မႃးႁၼ်ၼႃႇ။ ဢၼ်တေၶၢမ်ႈတႃႈသင်ပုၼ်ႉ လုၵ်ႉတီႈၵႄႈၼမ်ႉလူင် ဢၼ်ယိင်ႈယႂ်ႇ ႁၢဝ်ၼမ်ႉႁွၼ်ႇၼမ်ႉလူင်ၵေႃႈၼမ် တႃႇတေၶၢမ်ႈၼႆႉငၢႆႈဢႃႈ။ ၵွပ်ႈၼၼ် လုၵ်ႉတီႈမိူင်းဢၼ်သုၵ်ႉဢူၼ်ၼဝ်ႈ လႆႈၺႃးၽေးတၢင်ႇသိုၵ်းယူႇၼႆႉလႄႈ တေၶိုၼ်ႈၵႂႃႇမိူင်းၽၢႆႇပုၼ်ႉ ၵတ်းယဵၼ်ၼၼ်ႉ လွင်ႈၶဵင်ႇတႃႉမီးယဝ်ႉၼႃႇၶႃႈ။ ၸွင်ႇၶႂ်ႈၶၢမ်ႈၼႃႇၶႃႈ။ ၸွင်ႇၶႂ်ႈၶၢမ်ႈၶႃႈ။ တေၼၼ်ႉၵေႃႈ ယူႇၽင်ႇၼႆႉ ၽင်ႇၼႆႉၵေႃႈ သိုၵ်းသိူဝ်ၵေႃႈ လိူဝ်ၼႃႇ။ ၸွင်ႇၶႂ်ႈၵႂႃႇၽင်ႇၼၼ်ႉ မိူင်းၵတ်း မိူင်းၵတ်းယဵၼ်ၼႃႇ။ ၸွင်ႇဝႃႈဝိူဝ်း ႁႃႉဝႃႈဝိူဝ်း ဝၢႆႇလႄႈဝိူဝ်း ၶၢမ်ႈၵႂႃႇ။ ၵူၼ်းၽၢႆးမိူဝ်းၼႆႉ ၵူၼ်းလႆႈၽၢႆးၸိူင်ႉၶႃႈ။ တေႃႇၼႃႈၵေႃႈ လႆႈၽၢႆးၸိူင်ႉၼႃႇ။ ၸွင်ႇလႆႈၸိူင်ႉႁိုဝ်။ ၸွင်ႇလႆႈၽၢႆး ၸွင်ႇလႆႈၸၢင်ႈၵႂႃႇ တေလႆႈႁိုဝ်ၽၢႆးၶႃႈ။ တႆးႁဝ်းဝၼ်းမိူဝ်ႈၼႆႉ ၶၢတ်ႈတူၺ်းမႃး ၸိူဝ်းတေႃႇၼႃႈၵေႃႈ လႆႈၽၢႆးႁိူဝ်းဝႆႉၼေႃႈ။ ၸွင်ႇၸၢင်ႈၵႂႃႇႁိူဝ်းၼၼ်ႉ မၢင်ၸိူဝ်း ၵွင်လင်ၵေႃႈ လႆႈၽၢႆးဝႆႉၼေႃႈ။ ၸွင်ႇဝူၼ်ႉၵႂႃႇမႃး ၽၢႆးႁိူဝ်း ပေႃးဝႃႈႁိူဝ်းမိူၼ်ၼႆ လႆႈၽၢႆးပဵၼ်ၵၼ်လႄႈဢႃႈ။ ပေႃးမႃးတေႃႇၼႃႈ ၽၢႆးၵၼ်လူး မၼ်းၵေႃႈၽၢႆးၼၼ်ႉၼႃႇ ၶႃႈၵေႃႈၽၢႆးၼၼ်ႉပဵၼ်ၼႃႇ မၼ်းထိုင်လႆႈတေႃႇၼၼ်ႉၼႃႇ။ ပီႈၼွင်ႉတႆးႁဝ်းၶဝ် ဝၼ်းၼႆႉ ယႃႇပေႁဵတ်းၼၼ်ၶႃႈယဝ်ႉ။ တူၺ်းဢဝ်ႁူဝ်ၼႃႈ ဢၼ်တေၽၢႆးႁိူဝ်းၵႂႃႇထိုင်လႆႈ တႃႈၽၢႆႇပုၼ်ႉၵတ်းယဵၼ်ၼႆႉ ႁဝ်းၶႃႈတႃႉဢဝ်ၵၼ်ၸွမ်းၵႂႃႇလီၶႃႈ လီၶႃႈ။ ယႃႇပေဝႃႈ ၵဝ်မေႃၽၢႆး ၵဝ်မေႃၽၢႆး ႁဝ်းလႆႈၽႅဝ်ၼင်ႈလိူဝ်ၵႂႃႇ ဝၼ်းၼၼ်ႉၶႃႈ။ ၵူၺ်းၵႃႈ ႁဝ်းၶႃႈၽၢႆးလႆႈၶႃႈ ၽၢႆးၸွမ်း ၵူၺ်းၵႃႈ ယႃႇပေၽၢႆးၶတ်းၶႂၢင်ၼၼ်ႉၼႃႇ ယႃႇၽၢႆးၸွမ်းဢၼ်ႁူဝ်ၼႃႈႁဝ်းၽၢႆးၵႂႃႇၼႆႉ။ ဢၼ်ၼႆႉလႄႈ ၶႃႈဝႃႈ ႁဝ်းဝႆႉလႄႈ ၶႃႈၶၢမ်ႇတႃႇ ႁဝ်းၵေႃႈ မၼ်းပဵၼ်ၼၼ်ၶႃႈၼေႃႈ။ ဢဝ်ဝႃႈဝႆႉ ဢၼ်ၼႆႉလႄႈ ၵေႃႈမိူၼ်ၶႃႈလၢတ်ႈမိူဝ်ႈၵႆႈၼေႃႈ။ ပေႃးၶဝ်မႃးတူၺ်းၼႆ လီၸႂ်လဵၵ်ႉၼႃႇၶႃႈ။ တေႃႈလဵဝ် ၽႅၼ်ၵၢၼ်လူင်ၼႂ်းမိူင်းတႆးၼႆႉ ၶဝ်ႈမႃးၼမ်ၼႃႇၶႃႈ။ တၢင်းလူင်ၵေႃႈမႃး တၢင်းၼႆႉၵေႃႈ ပိူၼ်ႈတေမႃးႁဵတ်းၽၢႆထႅင်ႈ ပဵၼ်ၼင်ႇ ႁဝ်းၶႃႈပွင်ႇၸႂ် ၵူၺ်းၵႃႈ ပေႃးဝႃႈမႃးတုမ်ႉတိူဝ်ႉသၽႃႇဝၸိူဝ်းၼႆႉၼႆ ႁဝ်းၶႃႈတေဢမ်ႇၵိုတ်းထၢင်ႇတႃႇလုၵ်ႈလၢၼ်ႁဝ်းၼႃႇ။ မိူင်းတႆးၼႆႉၼေႃႈ မႆႈသမ်ႉမႆႈၵိုင်ႇလိူဝ်ၼမ်သုတ်းဝႆႉၼႆၶႃႈ။ ၶွႆႈတီႈၼေႃႈ ၸဝ်ႈသႅင်ၶမ်းလိူဝ်သုတ်းဢၼ်ၼႆၶႃႈ။ မၢၵ်ႇၵႂၢမ်းဝႃႈၼႃႇ ပီႈၼွင်ႉၶႄႇမႃးယိၼ်းၼႃႇ ႁဝ်းတႄႉတႅပ်းတေႃႇၶႆႈဢေႃႈ ဝႆႉသူၵိုင်ႇႁၵ်ႉၵိုင်ႇတေႃႇ ၵိုင်ႇႁၵ်ႉၵိုင်ႇတေႃႇ ၼႆၶႃႈၼႃႇ။ ၼႂ်းၵႂၢမ်းၼႆႉ ပဵၼ်တိူဝ်ႉၶႃႈ မႆႈသမ်ႉမႆႈၵိုင်ႇ မႆႈၵိုင်ႇတႅပ်းတႅပ်းၵႂႃႇတူၺ်းၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ဢိင်ၼိူဝ်ၵႂၢမ်းဝႃႈ လိၵ်ႈတႆးၼႆႉလႄႈ ၶဝ်လႆႈဝူၼ်ႉႁၼ် တူၺ်းႁၼ်ၵၼ်ၼေႃႈ ၼႆႉလႄႈ လႆႈတၢင်ႇလၢတ်ႈၼႄၵႂႃႇ။ ၵမ်းလိုၼ်းသုတ်း တေၶႂ်ႈယွၼ်းဢဝ် ၵႂၢမ်းဝႃႈ လိၵ်ႈတႆးလႄႈ ၶိုၼ်းလၢတ်ႈဝႆႉၵွၼ်ႇၶႃႈ။ ပေႃးတၢင်ႇယၢဝ်းလူင်ၵႆၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ယၢမ်ႈႁဵတ်းတႅမ်ႈမႃးပဵၼ်မိူၼ် မိူဝ်ႈၽွင်းတေတႅမ်ႈ လႆႈပူၼ်ႉမႃး 10 ပီပၢႆၵၼ်ၼေႃႈ။ ဢၼ်ၼႆႉၵေႃႈ မႄႈၵုၵ်ႉၶိူဝ်းသႅၼ်ၶႃႈ။ ဢၼ်ၼၼ်ႉၵေႃႈ ၼႆႉၵေႃႈ ပဵၼ်ၵူၼ်းယၢမ်ႈလႆႈထတ်းလႆႈတူၺ်းမႃး ယၢမ်ႈဢဝ်သႂ်ႇပၼ်ၼႂ်းၶိုၼ်ႈလိၵ်ႈမႃးၵၼ်ၼေႃႈ။ ၼႆႉၵေႃႈပဵၼ် လႆႈဝႃႈပဵၼ်ၶူး ပဵၼ်မႄႈၶူး ႁူဝ်မိုဝ်းဢွၼ်သွၼ်ႁဝ်း မေႃလိၵ်ႈ မေႃတႅမ်ႈလိၵ်ႈတႅမ်ႈလၢႆး ၶဝ်ႈမႃးၼႂ်းပၢႆးမွၼ်းလိၵ်ႈလၢႆးၼႆႉၶႃႈ။ ၶဝ်ႈမႃးဢၼ်ပဵၼ်ၸိူင်ႉႁိုဝ်ၼႆ မိူဝ်ႈၽွင်းႁဝ်းၶႃႈ တိုၵ်ႉတေ ၽၢၵ်ႇဝၢၼ်ႈၽၢၵ်ႇမိူင်း ၽၢၵ်ႇၵႂႃႇသွၼ်ပိၺ်ႇၺႃႇၼၼ်ႉၼႃႇ လႆႈႁၼ်ၸွမ်းဝၢၼ်ႈၸွမ်းသူၼ်ၼႆႉ ပီႈၼွင်ႉႁဝ်းၶႃႈၼႃႇ ၵေႃႈလႆႈမႃးႁၼ် ငဝ်းလၢႆးလိၵ်ႈတႆးၼႆႉၶႃႈ။ ၶဝ်မႃးတႅမ်ႈငဝ်းလၢႆးလိၵ်ႈတႆးၼႆႉ 30 ဝၼ်း 12 လိူၼ် 2012 ၶႃႈၼႃႇ။ ပေႃးမႃးၵေႃႈ 10 ပီပၢႆဢႃႈ ငဝ်းလၢႆးၼႆႉ ပႆႇပိူၼ်ႈၼၼ်ႉၶႃႈၼႃႇ။ ၶႃႈဝႃႈႁိုဝ်ဝႆႉၼႆ ၵႃႉဝႃႈၵွင်ႈ ၵူဝ်လႆႈယွင်ႈမၢၵ်ႇမၼ်း၊ ၶႃႈဝႃႈ ၶႃႈၵူဝ်တၼ်းဢၼ်တၢင်းပိူၼ်ႈ၊ ငႃႉဝႃႈ ငိုၼ်းတိုၼ်းဢမ်ႇလွတ်ႈသၢၵ်ႈၶွၼ်ႇ၊ ၸႃႉဝႃႈ ၸေးပႃးဢဝ်လုၵ်ႈမေးလႅင်၊ ၸႃႉဝႃႈ သူၼ်ဢမ်ႇၸၢင်ႈၵူၼ်ႇႁဵတ်းၵိၼ်၊ ၺႃႉဝႃႈ ၺၢၼ်ႇဝူၼ်ႉဢၢၼ်ႇသင်ဢမ်ႇလႆႈ၊ တႃႉဝႃႈ တေႃႉယုၵ်ႉၶူဝ်းတၢင်ႇလေႃႉပၢႆႈ၊ ထႃႉဝႃႈ ထူင်တူင်ၶဝ်ႈသႂ်ႇၶၢႆပွင်၊ ၼႃႉဝႃႈ ၼႃး ထၢမ်ပႅတ်ႈထၢမ်ၼႆႉ၊ ပႃႉဝႃႈ ပေႃႉ ထႅမ်တၢင်ႇဝူဝ်းလေႃႉလၢၵ်ႈ၊ ၽႃႉဝႃႈ ၽေးၺႃးၸေးၸွတ်ႇၵူႈမိူဝ်ႈ၊ ၽႃႉဝႃႈ ၾႆးၸုတ်ႇပေႃးယႂ်ႇၵူႈဝၼ်း၊ မႃႉဝႃႈ လၢတ်ႈၵၼ်ၼႆႉ၊ ယႃႉဝႃႈ ယဵၼ် ၵူၺ်းပိူၼ်ႈႁဵတ်းၶဵၼ်ႁဝ်း၊ ရႃႉဝႃႈ ရႁၢၼ်း ထုပ်ႉလၢၵ်ႈၵၢၼ်လူင်းဝတ်ႉ၊ လႃႉဝႃႈ လေႃႉ လႃႉဝႃႈ လႅင်ႈ လုၵ်ႈၵႅၼ်ႇ ပေႃးၶႂ်ႈႁၵ်း၊ ဝႃႉဝႃႈ ဝႆႈ လႆႈတီႈၼင်ႇၽြႃးလိတ်း၊ ႁႃႉဝႃႈ ႁဵၼ်း ၼင်ႇတဵၼ်းၾႆးမွတ်ႇပႅတ်ႈ၊ ဢႃႉဝႃႈ ဢၢႆ ၸင်ႇႁၢႆၼႃႈၵၢၼ်လႄႈ ၶဝ်ႈပၢႆႈၵႂႃႇႁဵတ်းၵၢၼ်မိူင်းပိူၼ်ႈယဝ်ႉလူးၼေႃႈ။ ယွၼ်းဢဝ် ဝႃႈဢၼ်ၶႃႈ ၶိုၼ်းႁႂ်ႈလႆႈ ၶွပ်ႈၸႂ်ယႂ်ႇၼမ် ထိုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ ၸဝ်ႈပၢႆးၵၢမ်ႇႁဝ်း ဝၼ်းတႅၼ်း ၽႃႇသဵဝ်ႈ ယႂ်ႇၼမ် တဵင်ႈတီႈၶဝ်။